မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႃးတူၺ်းမၢႆၽူင်းၶႃႈ။ မိူဝ်ႈၼႆႉ ဢဝ်မၢႆၽူင်းလီလီ မႃးပၼ်ၸွမ်း ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇၶဝ်ႈမႃးၼႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်မၢႆၽူင်းလီလီ မႃးပၼ်ၸွမ်း ၵေႃႉလႂ်ၶႂ်ႈလႆႈ ၵပ်းသိုပ်ႇၶဝ်ႈမႃးၶႃႈၼႃႈ။ ၼႆႉပဵၼ်မၢႆၽူင်းလီၶႃႈ။ ပေႃးဝႃႈမၢႆၽူင်းလီ ဢၼ်ဝႃႈၼၼ်ႉ ပဵၼ်ၼႆၶႃႈ မၢႆၽူင်းလီ။ ပေႃးဝႃႈ ၽႂ်ၶႂ်ႈလႆႈ မၢႆၽူင်းလီလီၵေႃႈ ၵပ်းသိုပ်ႇၶဝ်ႈမႃးၶႃႈၼေႃႈ။ ၵမ်ႈၽွင်ႈဝႃႈ ၵႃႈႁႃလၢႆတီႈ ဢမ်ႇမီးလႃႇ မူႇ ၸွမ်းၵၢတ်ႇ ၸွမ်းသႃး ၸွမ်းသႅင်ႇ ၸိူဝ်းၼႆႉ ပိူၼ်ႈၶၢႆဢႃႈ လုင်းသြႃႇၼႆႉ ပိူၼ်ႈၶၢႆၶႃႈ။ ဢၼ်လီၼႆႉ ပိူၼ်ႈၶၢႆၶႃႈ။ ဢၼ်လီမီးတီႈလုင်းသြႃႇမိူင်းလီၼႆႉၶႃႈ ၼႃႈ လုင်းသြႃႇၶၢႆၶႃႈဢေႃႈ ၼႃႈ။ ပေႃးၽႂ်ၶႂ်ႈလႆႈမၢႆၽူင်းလီလီၵေႃႈ ၵပ်းသိုပ်ႇမႃးတီႈလုင်းသြႃႇ မႃးႁႂ်ႈလုင်းသြႃႇသူင်ႇပၼ်ၼေႃႈ။ ၼႆႉၶႃႈ မၢႆၽူင်းလီၶႃႈ။ ပေႃးၽႂ်ၶႂ်ႈလႆႈမၢႆၽူင်းလီလီ မၢႆၽူင်းမီးငိုၼ်းမီးၶမ်း မၢႆၽူင်းယူႇလီၵိၼ်ဝၢၼ် မၢႆၽူင်း ၸွႆႈႁႂ်ႈ ၵၢၼ်ငၢၼ်းလီ ၸွႆႈႁႂ်ႈ လွတ်ႈၽေးၼေႃႈ။ ပဵၼ်ၸိူင်ႉၼႆၶႃႈ။ ပႄလွၵ်ႉလႄးဝႃႈ ပႄလွၵ်ႉလႄး ၵပ်းသိုပ်ႇမႃးၼေႃႈ။ ၶႂ်ႈလႆႈဢၼ်ၵပ်းသိုပ်ႇမႃး ၵပ်းသိုပ်ႇမႃးၶႃႈ ၼႃႈ။ ၼိုင်ႈဢၼ် ၼိုင်ႈဢၼ်ၼႆႉ 1500 ၼႃႈ 1500 ငိုၼ်းထႆးၼႃႈ။ ၼိုင်ႈဢၼ် 1500 ငိုၼ်းထႆးၶႃႈ။ ၼိုင်ႈဢၼ်ၼႆႉ 1500 ၶႃႈ ငိုၼ်းထႆးၼေႃႈ။ ၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၼႃႈ။ မၢႆၽူင်းလီလီၶႃႈ။ မၢႆၽူင်းလီ မၢႆၽူင်းမီးငိုၼ်းမီးၶမ်း မၢႆၽူင်းယူႇလီ လွတ်ႈၽေး မီးပိၺ်ႇၺႃႇ မီးမဵတ်ႉတႃႇ မီးပႃႇရမီႇ မီးဢမ်းၼၢတ်ႈ မၢႆၽူင်းလီ ႁႃငိုၼ်းငၢႆႈ မၢႆၽူင်းလီ ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး မၢႆၽူင်းလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ တူဝ်ၶျၢမ်းသႃႇၸႂ်ၶျၢမ်းသႃႇ မၢႆၽူင်းလီ ၼႃႈႁိူၼ်းလီ ၽူဝ်မေးဢမ်ႇၽိတ်းၵၼ် ၽူဝ်မေးဢမ်ႇၽိတ်းၵၼ် မိူၼ်ၼင်ႇဝႃႈ ၽူဝ်ၵေႃႈလီ မေးၵေႃႈလီ မီးသဵတ်ႈၸႃႇတေႃႇၵၼ် ႁၵ်ႉၵၼ် ၼႆၶႃႈ မၢႆၽူင်းလီၶႃႈ။ ပႄလွၵ်ႉလႄး ပႄလွၵ်ႉလႄး 1500 ၸေႇတီႇတေႃး ၼႃႈ 1500 1500 1500။ ပိူၼ်ႈလူဝ်ႇဢုပ်ႇပႅၵ်ႈဢိတ်းၵႂႃႇ တေလႆႈယုမ်ႉဢိတ်းၼေႃႈ။ ပေႃးဢမ်ႇဢုပ်ႇပႅၵ်ႈ ႁႂ်ႈလႆႈယုမ်ႉဢႃႈၼေႃႈ။ ပႅၵ်ႈၽွင်ႈၵၼ်ၼေႃႈ။ ပေႃးၽႂ်မေႃပႅၵ်ႈၼႆ လူဝ်ႇပႅၵ်ႈ ႁႂ်ႈလႆႈယုမ်ႉ။ 1 ဝၼ်း 1 ဝၼ်းၼႆႉ ပေႃးလႆႈယုမ်ႉၼႆ ၼုမ်ႇမႃးဝႃႈ။ လူဝ်ႇလႆႈယုမ်ႉ ၵူႈဝၼ်း ၵူႈဝၼ်းၼႆႉ။ မၢႆၽူင်းလီ ႁႃငိုၼ်းငၢႆႈ၊ မၢႆၽူင်းလီ လီၵူႈလွင်ႈ၊ မၢႆၽူင်းလီ မီးပႃႇရမီႇ မီးဢမ်းၼၢတ်ႈ၊ မၢႆၽူင်းလီ မဵတ်ႉတႃႇလီ၊ မၢႆၽူင်းလီ ၼႃႈႁိူၼ်းလီ၊ မၢႆၽူင်းလီ ၵႂႃႇတၢင်းလႂ်ၵေႃႈလွတ်ႈၽေး၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး၊ မၢႆၽူင်းလီ ယူႇတီႈလႂ်ၵေႃႈလွတ်ႈၽေး၊ မၢႆၽူင်းလီ ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉ၊ မၢႆၽူင်းလီ ၽႂ်ယူႇၸမ်ၵေႃႈႁၵ်ႉ။ ဢၵျူဝ်းႁေႃးမၼ်း 4664။ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ မီးတၢင်းသိူဝ်းၸႂ်။ ပေႃးပဵၼ်တူဝ်ၼပ်ႉ 624၊ 426၊ တၢင်းႁၵ်ႉလီ ဢၸုၼ်းလီ မဵတ်ႉတႃႇလီ။ ပေႃးပဵၼ်တူဝ်ၼပ်ႉ 4664၊ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ မီးတၢင်းသိူဝ်းၸႂ် မီးတၢင်းၵျေႃႇၸႂ်သိူဝ်းၸႂ်။ ပေႃးပဵၼ်တူဝ်ၼပ်ႉ 5665၊ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းလီ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းမေႃၶိုင် မေႃပွင် မေႃႁဵတ်း မေႃသၢင်ႈ မေႃလၢတ်ႈ မေႃၸႃ မေႃၵပ်းသိုပ်ႇၵူၼ်း ၵူႈၸိူဝ်ႉၸိူဝ်ႉ။ ပေႃးပဵၼ် တူဝ်ၼပ်ႉ 5995၊ ၵႂႃႇတၢင်းလႂ်ၵေႃႈ ၽြႃး တြႃး သင်ႇၶႃႇ သြႃႇသမႃး ပေႃႈမႄႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် လႄႈ ၵုသူဝ်ႇတၢင်းလီ ဢၼ်လႆႈႁဵတ်းသၢင်ႈ တႃႇၼ သီႇလ ၽႃႇဝၼႃႇ သမထ ဝိပသ်သၼႃႇ ၵမ်ႇမထၢၼ်း ၵျၢင်ႉတြႃး ၼင်ႈတြႃး ၼင်ႈသမႃႇထိ ၼပ်ႉမၢၵ်ႇ လႆႈဝႆႈၽြႃး လႆႈသူတ်ႇမူၼ်း လႆႈလွတ်ႈၵႃႇထႃႇ လႆႈဝႆႈၽြႃး လႆႈလူႇလႆႈတၢၼ်းတင်းသဵင်ႈ ၼင်ႇၵႃႈဝႃႈမႃး ၼင်ႇၵႃႈဝႃႈမႃး ၼင်ႇၵႃႈလၢတ်ႈမႃး ၼင်ႇၵႃႈဝႃႈမႃး တၢင်းလီၵူႈၸိူဝ်ႉၸိူဝ်ႉၼႆႉ ပိူၼ်ႈႁွင်ႉဝႃႈ ၶဝ်ၸဝ်ႈ ၸွမ်းႁူမ်ႇငမ်း မုင်းၶိင်း ပႂ်ႉပႃးပၼ်တႃႇသေႇ။ ပေႃးၵေႃႉလႂ်မီးတူဝ်ၼပ်ႉ 5995 ၼႆႉ ၵႂႃႇတၢင်းလႂ်ၵေႃႈ မီးၸဝ်ႈထွတ်ႈၸဝ်ႈမျၢတ်ႈ မီးၵုင်ႇတၢင်းလီ မီးၽွၼ်းလီ ၸွမ်းၵႅတ်ႇၶႄႁႄႉၵင်ႈပၼ် ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ယူႇတီႈလႂ်ၵေႃႈလွတ်ႈၽေး။ ယဝ်ႉၵေႃႈ လႆႈဝႆႈၽြႃးမျၢတ်ႈ လႆႈဝႆႈမုၼ်ၸဝ်ႈမျၢတ်ႈ လႆႈၵႂႃႇဝႆႈၸဝ်ႈသြႃႇမျၢတ်ႈ ရႁၢၼ်းမျၢတ်ႈ လႆႈၵႂႃႇဝႆႈၽြႃးမျၢတ်ႈ တီႈမီးပႃႇရမီႇယႂ်ႇ မီးၽုင်းတၶူဝ်းယႂ်ႇ လႆႈဝႆႈ လႆႈယူႇၸမ် ၸဝ်ႈပႃႇရမီႇယႂ်ႇ မိူၼ်ၼင်ႇ မုၼ်ၸဝ်ႈလူင် ဢၼ်ပိူၼ်ႈဝႃႈ လင်ၼႃႇ မျၢတ်ႈၼႃႇ ၸိူဝ်းၼႆႉ။ ပေႃးႁဝ်းမီးတူဝ်ၼပ်ႉ 5995 ၼႆႉ ႁဝ်းမီးတိုဝ်ႉတၢင်း လႆႈၶဝ်ႈယူႇၸမ် လႆႈဢုပ်ႇၸမ် လႆႈလၢတ်ႈတေႃႇ လႆႈဝႆႈ လႆႈဢုပ်ႇ ၸမ်ၸမ်ၵမ်းလဵဝ်ၼႆၶႃႈ။ ပေႃးၽႂ်ၶႂ်ႈၶဝ်ႈၵႂႃႇယူႇၸမ် ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၽႂ်ၶႂ်ႈယူႇၸမ် ၸဝ်ႈထွတ်ႈၸဝ်ႈမျၢတ်ႈ ၽႂ်ၶႂ်ႈယူႇၸမ် မဵဝ်းထွတ်ႈမဵဝ်းမျၢတ်ႈ ပေႃးၽႂ်ၵျိူၵ်ႈ မဵဝ်းထွတ်ႈမဵဝ်းမျၢတ်ႈ မႃးယူႇၸမ် မႃးၸွမ်း မုင်းၶိင်း ထိင်းတူဝ်ထိင်းၸႂ် ပႂ်ႉပႃးပၼ်တႃႇသေႇ ပေႃးၼႆ လူဝ်ႇၸႂ်ႉတူဝ်ၼပ်ႉ 5995 ၼေႃႈ။ ပေႃးမီး 5995 ပေႃးၼႆ သင်ၵႃႈပဵၼ်တၢင်း ဢမဵဝ်းမျၢတ်ႈ မဵဝ်းထွတ်ႈမဵဝ်းမျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ ၽီလီၽီမျၢတ်ႈ ၶုၼ်ၽီၶုၼ်သၢင် ဢၼ်ထွတ်ႈဢၼ်မျၢတ်ႈတင်းလၢႆ ၸွမ်းၵုမ်းၶိင်း မုင်းၶိင်း ပႂ်ႉပႃးတူဝ်ႁဝ်းတႃႇသေႇ။ ၵမ်းၼႆႉ ပေႃးၽႂ်မီး 99 ပေႃးၼႆ မိူဝ်ႈဝၼ်းထီႉ 1 ၼႃႇ ဝၼ်းထီႉ 1 ဝၼ်းထီႉ 16 ဝၼ်းထီႉ 1 ဝၼ်းထီႉ 16 ၼႆႉ တီႈမိူင်းထႆးၼႆႉၼႃႇ ပိူၼ်ႈထၢမ်မီး ပိူၼ်ႈၽုၺ်ႇ ပွၵ်ႈထီႇၼေႃႈ ပွၵ်ႈထီႇ ဝၼ်းထီႉ 1 ၵေႃႈပွၵ်ႈထီႇ ဝၼ်းထီႉ 16 ၵေႃႈပွၵ်ႈထီႇ ၵူၼ်းတင်းမိူင်း ၼႃႇ ၵူၼ်းတင်းမိူင်း ၵေႃႈတေမီးယူႇသွင်ၵေႃႉ ဢၼ်လႆႈပဵၼ်သထေးၼႃႇ တီႈၵေႇသုတ်းမၼ်းၼႃႇ တီႈၵေႇသုတ်းသုတ်းၼၼ်ႉၼႃႇ မီးသွင်ၵေႃႉ ပေႃးဝႃႈ ဝၼ်းထီႉ 1 ၵေႃႈတေမီးသထေး ဝၼ်းထီႉ 16 ၵေႃႈတေမီးသထေး ၵိူတ်ႇမႃးမႂ်ႇမႂ်ႇ ၼႂ်း 1 လိူၼ်ၼႆႉ သထေးမီးသွင်ၵေႃႉ။ သထေးၼႆႉ လုၵ်ႉၵႃႈလႂ်မႃးၼႆ သထေးၼႆႉ ၽႂ်ၵေႃႈပဵၼ်လႆႈၵူႈၵေႃႉ သထေးၼႆႉ။ သူၸဝ်ႈၵေႃႈပဵၼ်သထေးလႆႈ ႁဝ်းၸဝ်ႈၵေႃႈပဵၼ်သထေးလႆႈ။ ၵွပ်ႈပိူဝ်ႈဝႃႈ တီႈမိူင်းၼႆႉၼႆႉ ပိူၼ်ႈၶၢႆထီႇ ၶၢႆထီႇ ပေႃးပွၵ်ႈတႄႉ ပိူၼ်ႈၵေႃႈယေႃႇတႄႉ ပေႃးပွၵ်ႈတႄႉ ပိူၼ်ႈၵေႃႈပၼ်တႄႉ ပိူၼ်ႈဢမ်ႇပႅတ်ႉဢမ်ႇလႅၼ်ၼႃႇ ပိူၼ်ႈဢမ်ႇပႅတ်ႉဢမ်ႇလႅၼ်လႃးလႃး။ ပေႃးပွၵ်ႈမႃး ပိူၼ်ႈၵေႃႈထုၵ်ႇပၼ်တႄႉ ယေႃႇပၼ်တႄႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းထီႉ 1 ၵေႃႈမီးသထေးၵိူတ်ႇမႃးထႅင်ႈ၊ ဝၼ်းထီႉ 16 ၵေႃႈမီးသထေးၵိူတ်ႇမႃးထႅင်ႈ။ ၵူၺ်းၵႃႈ တေပဵၼ်ၶွင်ၽႂ် ၽႂ်လႂ်တေလႆႈၼႆ ဢမ်ႇႁူႉလႆႈလူး။ ပေႃးဝႃႈထီႇၼႆႉ ပိူၼ်ႈၵႂႃႇယိပ်းဢဝ်မႃးတီႈတူဝ် တီႈတူဝ် မႃးပွႆႇလူင်းၼႂ်းဢုမ်ၶၢဝ်ၶၢဝ်ႁႂ်ႈၼႆၼေႃႈ။ ယဝ်ႉၵေႃႈ ပိူၼ်ႈပၼ်ႇ ပၼ်ႇ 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 ပၼ်ႇႁႂ်ႈၼႆၼေႃႈ။ ပေႃးပၼ်ႇဢဝ်ၵိင်ႈတူၵ်းၵႂႃႇလုၵ်ႈလႂ်ၼႆ ပိူၼ်ႈသမ်ႉဢဝ်လုၵ်ႈၼၼ်ႉၼႆ ၵႂႃႇတမ်းဝႆႉ။ ပိူၼ်ႈသမ်ႉၵႂႃႇၵဵပ်းမႃးထႅင်ႈ မႃးသႂ်ႇၼႂ်းဢုမ် ယဝ်ႉၵေႃႈပၼ်ႇ ပၼ်ႇ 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 တူၵ်းၵႂႃႇထႅင်ႈလုၵ်ႈ ပိူၼ်ႈသမ်ႉၵဵပ်းၵႂႃႇတမ်းဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၼႆႉၶႅၼ်ႇၵႄႈ ၵူၼ်းၼႆႉၵတ်ႉၼႃႇ ၵူၼ်းၼႆႉ ၵႃႈပဵၼ်ၵူၼ်းတင်းသဵင်ႈၼႆႉ လုင်းသြႃႇ ဢမ်ႇႁၼ်ၽႂ်ဝႃႈ မေႃတွၵ်ႇမၢၼ်ႇ ဝႃႈ ထီႇတေဢွၵ်ႇသင်ၶႃႈ ဝၼ်းထီႉ 1၊ ထီႇတေဢွၵ်ႇသင်ၶႃႈ ဝၼ်းထီႉ 16 ၼႆႉ ၵေႃႉလႂ်တွၵ်ႇမၢၼ်ႇၼႆႉ ဢမ်ႇပႆႇႁၼ်ႁေၵမ်းၼႃႇ၊ ဢမ်ႇပႆႇႁၼ်ႁေၵေႃႉ။ ၵူၺ်းၵႃႈ မီးၵူၼ်းလၢတ်ႈဝႃႈ ထီႇၼႆႉၼႃႇ ပေႃးဝႃႈ ၵူၼ်းၼွၼ်းၽၼ်တႄႉ ၵႆႉမႅၼ်ႈယူႇၼႆဝႃႈ၊ ၵူၼ်းၼွၼ်းၽၼ်တႄႉ ၵႆႉမႅၼ်ႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းမီးမၢႆၽူင်း ပေႃးမီး 9 သွင်တူဝ်ပေႃးၼႆၼႃႇ 9 သွင်တူဝ် ၼင်ႈသမႃႇထိၼႃႇ။ ပေႃးမီး 9 သွင်တူဝ်ၼႆ ၼင်ႈသမႃႇထိ။ ပေႃးႁဝ်းၼင်ႈသမႃႇထိၼႆ ႁဝ်းတေမီးတိုဝ်ႉတၢင်းပွၵ်ႈထီႇလႆႈၼႃႇ။ ၵူၼ်းဢၼ်ႁူႉလူင်ႈၼႃႈ ပဵၼ်ၵူၼ်းၼင်ႈသမႃႇထိ။ ပေႃးၵူၼ်းၼင်ႈသမႃႇထိၼႆႉ ၶဝ်ပဵၼ်ၵူၼ်းႁူႉလူင်ႈၼႃႈ ႁူႉဝႃႈ ဢီႈသင်တေမႃးဢွၼ်တၢင်း ဢီႈသင်တေပဵၼ်ဢွၼ်မႃး ဢီႈသင်တေပေႃႇမႃး တေၺႃးသင် တေလႆႈသင် တေ တေပဵၼ်ၸိူင်ႉႁိုဝ်ၼႃႇ မၼ်းၵေႃႈ ပေႃးမီးတူဝ်ၵဝ်ႈသွင်တူဝ်ၼႆႉ ၶဝ်ဝႃႈ ၶဝ်ႁူႉၼႃႇ ၶဝ်ႁပ်ႉႁူႉၼႃႇ။ ၼႂ်းတူဝ်ၼပ်ႉၵေႃႈ မီးပိူဝ်ႇသႅၼ်ႉမၼ်းယူႇဢိတ်းၼိုင်ႈၼႃႇ မီးယူႇမွၵ်ႈ 5% ၼႆၶႃႈ။ ၼႂ်း 5% ၼႆႉ တေမီးတူဝ်ႁၢင်ႈၼႆႉ ဢၼ်ၸၢင်ႈၸွႆႈႁႂ်ႈၵူၼ်းၵေႃႉၼၼ်ႉ ပွၵ်ႈထီႇၼႆႉၼႃႇ ဢၼ်ၸၢင်ႈၸွႆႈႁႂ်ႈပွၵ်ႈထီႇၼႆႉ တေမီးယူႇ 599 ဢေႃႈ ဢမ်ႇၸႂ်ႈ ၵၼ်ႇတေႃးၶႃႈ 5399 ၼႃႇ 5399 6399 7893။ ၵူၼ်းၸိူဝ်းမီးတူဝ်ၼပ်ႉၸိူဝ်းၼႆႉ ယူႇဝႆႉၼႂ်းမၢႆၽူင်းၼႃႇ မီးတိုဝ်ႉတၢင်း ၵမ်းၵမ်း တိူဝ်ႉထီႇ ၵႆႉၵႆႉ တိူဝ်ႉထီႇလိူဝ်ပိူၼ်ႈ။ သမ်ႉထႅင်ႈ ႁိုင်ႁိုင်ၼၢၼ်းၼၢၼ်းၼိုင်ႈပွၵ်ႈ ၵေႃႈတေပဵၼ်တူဝ်ၼပ်ႉ 428 824 ၸိူင်ႉၼႆ။ မၢင်ၵေႃႉၵေႃႈ ၸႂ်ႉတူဝ်ၼပ်ႉ 45 54 ၼမ်ၼမ်ၼႃႇ မီးလၢႆၵူႈ လၢႆၵူႈႁဵတ်းၼႆၼေႃႈ။ ၶဝ်ၸိူဝ်းၼႆႉ ၶဝ်မီးသတိဝႃႈ ၵူၼ်းၸိူဝ်းမီးတူဝ်ၼပ်ႉ 54 45 ၼႆႉၼႃႇ ၶဝ်မီးသတိ။ ၵူၼ်းမီးသတိၼႆႉ ၸွႆႈလႆႈ ၼႂ်းၵၢၼ်လၢမ်းမႅၼ်ႈ။ ပေႃးၵႂႃႇသိုဝ်ႉၼႆၵေႃႈ မၼ်းတေလၢမ်းတူၺ်းဝႃႈ ပတ်းပူၼ်ႉဢွၵ်ႇဢၼ်ၼႆႉ ပတ်းၼႆႉ ဢၼ်ၼႆႉၸၢင်ႈမႃးၼႆ မၼ်းပဵၼ်ၵူၼ်း ၸၢင်ႈလၢမ်းလႆႈ။ ၵဝ်ႈၼႆႉ လူဝ်ႇပဵၼ်ၵဝ်ႈသွင်တူဝ်ၸပ်းၵၼ်ၼႃႇလုၵ်ႈ၊ ၵဝ်ႈသွင်တူဝ်။ ပေႃးဝႃႈၵဝ်ႈၼႆႉ လူဝ်ႇသွင်တူဝ်ၸပ်းၵၼ်လီလီၼႃႇ မၼ်းၸင်ႇၵွႆႈမီးႁႅင်းဢႃႈ။ ပေႃးတူဝ်လဵဝ်တႄႉ မၼ်းမီးႁႅင်း၊ မၼ်းမိူၼ်တင်းမႆႉထူႇဢႃႈ၊ မႆႉထူႇၼႆႉ ပေႃးမီးဢၼ်လဵဝ် ၵိၼ်ၶဝ်ႈဢမ်ႇလႆႈ၊ ပေႃးမီးသွင်ဢၼ်ၼႆႉ ၸင်ႇၵွႆႈၵိပ်ႇၵိၼ်ၶဝ်ႈလႆႈ။ တူဝ်ၼပ်ႉၼႆႉ ပေႃးပဵၼ်တူဝ်ၵဝ်ႈၼႆႉ လူဝ်ႇမီးသွင်တူဝ်ၸပ်းၵၼ် ၸင်ႇၵွႆႈမီးႁႅင်း။ ၵမ်းၼႆႉ တူဝ်ၼပ်ႉဢၼ်လႆႈငိုၼ်း ၵမ်းၼႆႉၼေႃႈ။ မိူဝ်ႈၵႆႈၼႆႉ လၢတ်ႈလွင်ႈတူဝ်ၼပ်ႉဢၼ်ၵႆႉၵႆႉတိူဝ်ႉထီႇ။ ၵမ်းၼႆႉ တူဝ်ၼပ်ႉဢၼ်လႆႈငိုၼ်းၼႃႇ၊ ဢၼ်ၼႆႉတႄႉ မၼ်းလူဝ်ႇလႆႈၵူႈဝၼ်းဢႃႈ ငိုၼ်းၼႆႉတႄႉ။ တူဝ်လႂ် တူဝ်ၼပ်ႉလႆႈငိုၼ်းၼႆႉၼႆ ထွမ်ႇတူၺ်းလီလီ ၵမ်းၼႆႉ။ 969၊ 969 ၼႆႉ ငိုၼ်းၼႆႉလႆႈလီၼႃႇ၊ ငိုၼ်းလႆႈလီၼႃႇ 969 ငိုၼ်းလႆႈလီ လႆႈငၢႆႈ လႆႈဝႆး။ ၵမ်းၼႆႉသမ်ႉ 636၊ 636 ၼႆႉသမ်ႉ ဢၸုၼ်ႇၵေႃႈႁႅင်း မဵတ်ႉတႃႇၵေႃႈႁႅင်း တၢင်းႁၵ်ႉၵေႃႈႁႅင်း ငိုၼ်းၵေႃႈႁႅင်း မႃးဝႆး လႆႈဝႆး လႆႈငၢႆႈ လႆႈလီ။ တူဝ်ၼပ်ႉ 15၊ 51 ၼႆႉ မဵတ်ႉတႃႇၵူၼ်းလူင်ႁၵ်ႉ။ ပေႃးၶႂ်ႈႁႂ်ႈၵူၼ်းလူင်ႁၵ်ႉ ပေႃးၶႂ်ႈႁႂ်ႈၵူၼ်းလူင် ၸွႆႈထႅမ် ၵေႃႈ လူဝ်ႇလႆႈမီးတူဝ်ၼပ်ႉ 1551။ ဢၼ်ၼၼ်ႉ ၵူၼ်းလူင်ႁၵ်ႉ ၽူႈယႂ်ႇၵူၼ်းလူင်ႁၵ်ႉ လႆႈတၢင်းၸွႆႈထႅမ်တီႈၽူႈယႂ်ႇၵူၼ်းလူင် ငၢႆႈငၢႆႈ။ ၵမ်းၼႆႉသမ်ႉ တူဝ်ၼပ်ႉ 2442 ၼႆႉသမ်ႉ တူဝ်ၼပ်ႉလႆႈမဵတ်ႉတႃႇ ဢၸုၼ်း တၢင်းလၵ်းလႅမ် လွင်ႈၵပ်းသိုပ်ႇၵူၼ်း ပဵၼ်ဢၼ်လွင်ႈမေႃၵပ်းသိုပ်ႇ မေႃၶဝ်ႈၵႄႈဢွၵ်ႇၵၢင်ပိူၼ်ႈ မေႃၵပ်းသိုပ်ႇပိူၼ်ႈ မေႃလၢတ်ႈမေႃၸႃ မေႃဝၢင်းတူဝ် တူဝ်ယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ဢၼ်ၼႆႉသမ်ႉပဵၼ် 2442။ ပေႃးၽႂ်မီး 2442 ၼႆႉ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ သူပ်းယဵၼ်ႇငႄႈ ဢၼ်ဝႃႈၼၼ်ႉ မၼ်းမေႃလၢတ်ႈမေႃၸႃ ဢုပ်ႇၸိူင်ႉႁိုဝ်ၵေႃႈ ပဵၼ်မဵတ်ႉတႃႇဢၸုၼ်းၼႃႇ သူပ်းယဵၼ်ႇငႄႈ။ တူဝ်ယဵၼ်ႇငႄႈ ဢၼ်ဝႃႈၼၼ်ႉ ႁူႉၸၵ်းဢၢၼ်းၼႃႇ ၽူႈယႂ်ႇၵူၼ်းလူင် ႁူႉၸၵ်းတီႈသုင်တီႈတႅမ်ႇ မိူၼ်ၼင်ႇ တီႈလႂ်တီႈထွတ်ႈတီႈမျၢတ်ႈၵေႃႈ ဢမ်ႇၵႂႃႇၸမ်။ ပေႃးမႅၼ်ႈမိူဝ်ႈၸမ် လူဝ်ႇလႆႈၵႂႃႇၵေႃႈ ၵုမ်ႈၵုမ်ႈၵွမ်ႈၵွမ်ႈ ၶုပ်ႉၶုပ်ႉၵၼ်ႈၵၼ်ႈ ၼႃႇ။ ႁူႉၸၵ်းတီႈထွတ်ႈတီႈမျၢတ်ႈ ႁူႉၸၵ်းတီႈသုင်တီႈတႅမ်ႇ ၼႃႇ။ ၵူၼ်းဢၼ်မီးတူဝ်ယဵၼ်ႇငႄႈၼႆႉ တူဝ်ၶဝ်မေႃယူႇမေႃသဝ်း ပိူၼ်ႈႁွင်ႉဝႃႈ တူဝ်ယဵၼ်ႇငႄႈ။ ၸႂ်ယဵၼ်ႇငႄႈ မီးတၢင်းဢၢၼ်းၼႃႇပိူၼ်ႈ မီးတၢင်းဢၢၼ်းၼႃႇ ၵူႈလွင်ႈလွင်ႈ မေႃဢၢၼ်းၼႃႇ။ ၵူၺ်းၵႃႈ 2442 ၼႆႉသမ်ႉ ပဵၼ်ၵူၼ်းလၵ်းလႅမ်ၼႃႇ ပဵၼ်ၵူၼ်းလၵ်းလႅမ်ၼႃႇ မေႃလၢတ်ႈ ႁႂ်ႈပိူၼ်ႈပွင်ႇၸႂ် မေႃၵပ်းသိုပ်ႇ ႁႂ်ႈပိူၼ်ႈၸမ်ၸႂ် မေႃၶဝ်ႈႁႃပိူၼ်ႈ ၵႃႈၼင်ႇတၢင်းလူဝ်ႇၶဝ်မီးသမ်ႉ လႆႈငၢႆႈငၢႆႈလီလီ ယဝ်ႉၵေႃႈလႆႈတဵမ်ထူၼ်ႈ ယဝ်ႉၵေႃႈလႆႈၵၢၼ်ငိုၼ်းလီ လႆႈတၢင်းႁၵ်ႉလီ လႆႈမဵတ်ႉတႃႇလီ သၢမ်မဵဝ်း။ ဢၼ်ၼႆႉ 2442။ ၵေႃႈမႃးထိုင်တူဝ်ၼပ်ႉထႅင်ႈ လီလီထႅင်ႈၵူႈၼိုင်ႈၵေႃႈ 3663။ 3663 ၼႆႉ ဢၸုၼ်းၼႃႇ ဢၸုၼ်း မီးသၢမ်မဵဝ်း။ ဢၸုၼ်းၽၢႆႇၵၢၼ်ငိုၼ်း လီတႄႉတႄႉ၊ ဢၸုၼ်းၽၢႆႇၵၢၼ်ငၢၼ်း လီတႄႉတႄႉ၊ ဢၸုၼ်းၽၢႆႇမဵတ်ႉတႃႇ ၼႃႇ ၽၢႆႇမဵတ်ႉတႃႇ ပိူၼ်ႈမႃးႁႃၼၼ်ႉၼႃႇ 3663 ၼႆႉ ပိူၼ်ႈမႃးႁႃ ပိူၼ်ႈၶဝ်ႈႁႃ ဢမ်ႇထၢတ်ႇဢမ်ႇဝၢႆး ပိူၼ်ႈမႃးၸူး ဢမ်ႇထၢတ်ႇဢမ်ႇဝၢႆး။ ယဝ်ႉၵေႃႈ သမ်ႉပေႃးဝႃႈ လၢတ်ႈၸိူင်ႉႁိုဝ်ၵေႃႈ ပိူၼ်ႈၵေႃႈလီႁၵ်ႉဢေႃႈ။ ပေႃးဝႃႈ 3663 ၼႆႉ ၶဝ်ပဵၼ်တူဝ်ၼပ်ႉဢၼ်မီးႁႅင်း ၼႂ်းထၢတ်ႈ ၸၼ်ဢဝ်ပိူၼ်ႈမႃးၸူးတူဝ်ႁဝ်း၊ ၸၼ်ပိူၼ်ႈမႃးၸူးႁဝ်း၊ ၸၼ်ပိူၼ်ႈမႃးၸူးႁဝ်းႁႂ်ႈၼႆႉ ပဵၼ်ၸိူင်ႉၼၼ်လႄႈ။ တူဝ်ၼပ်ႉ 3663 ၼႆႉ တၢင်းႁၵ်ႉလီ ၵၢၼ်ငိုၼ်းလီ မဵတ်ႉတႃႇလီ။ ၵမ်းၼႆႉ သိုပ်ႇၵႂႃႇထႅင်ႈသမ်ႉ တူဝ်ၼပ်ႉ 7887။ တူဝ်ၼပ်ႉ 7887 ၼႆႉသမ်ႉ ပဵၼ်တူဝ်ၼပ်ႉ ၵူၼ်းၸႂ်လီ ႁၵ်ႉတႆးၵေႃႉ မေႃႁၵ်ႉပိူၼ်ႈ မေႃၸွႆႈပိူၼ်ႈ မေႃႁဵတ်းၵေႃႉပိူၼ်ႈ ၵျိူၵ်ႈႁႂ်ႈမီးၵူၼ်းၼမ်ၼမ်။ ပေႃးမီးတၢင်းၵိၼ်ၵေႃႈ ၵျိူၵ်ႈႁႂ်ႈၵူၼ်းၼမ်ၼမ်မႃးၵိၼ်၊ ပေႃးမီးၵၢၼ်ၵေႃႈ ၵျိူၵ်ႈႁႂ်ႈၵူၼ်းၼမ်ၼမ်မႃးၶဝ်ႈႁဵတ်း ႁူမ်ၸွမ်း။ ပေႃးမီးတၢင်းၵိၼ်ၵေႃႈ ၶႂ်ႈႁူမ်ႈၵၼ်ၵိၼ်၊ ပေႃးမီးၵၢၼ်ၵေႃႈ ၶႂ်ႈႁူမ်ႈၵၼ်ႁဵတ်း။ ပဵၼ်ၵူၼ်းၸႂ်ၵႂၢင်ႈ မိူၼ်ၼင်ႇၼမ်ႉပၢင်ႇလၢႆႇ၊ ၸႂ်ၵႂၢင်ႈ မိူၼ်ၼင်ႇၼမ်ႉသမုတ်ႉတရႃႇ။ 7887 ၼႆႉ ပဵၼ်ၵူၼ်းၸႂ်ၵႂၢင်ႈ ဝူၼ်ႉၵႂၢင်ႈ ႁၼ်ၵႆ ပဵၼ်ၵူၼ်းဝူၼ်ႉၵႂၢင်ႈႁၼ်ၵႆ ပဵၼ်ၵူၼ်းတူၺ်းၶၢဝ်းယၢဝ်း မေႃတူၺ်းၶၢဝ်းယၢဝ်း။ ၶၢဝ်းယၢဝ်းၼႆႉ ပေႃးမေႃတူၺ်း ပေႃးမေႃဝၢင်းၽႅၼ်ၼႆႉ ဢၵျူဝ်းယႂ်ႇ။ မိူၼ်ႁိုဝ်ၼႆ ႁဝ်းတေလၢတ်ႈၼႄမဵဝ်းၼိုင်ႈ ၼႂ်းမိူင်းတႆးႁဝ်းၼႆႉ မီးၵူၼ်းၸုမ်းၼိုင်ႈ လၵ်းလႅမ်ၼႃႇ၊ ၵူၼ်းၸုမ်းၼႆႉ လၵ်းလႅမ်။ မိူဝ်ႈ 20 ပီပူၼ်ႉမႃးၼႆႉ ၼႃႇ မိူဝ်ႈ 20 ပီပူၼ်ႉမႃးၼႆႉ ၶဝ်ဢဝ်ဝၢဝ်ႇဢဝ်သၢဝ်ၼႆႉ ယူႇၸွမ်းၵၼ်ၼႃႇ ပဵၼ်ပၢၵ်ႇ ပဵၼ်ပၢၵ်ႇဢႃႈ။ ၵူၼ်းယိင်း 100 ၵူၼ်းၸၢႆး 100 ၵူၼ်းယိင်း 100 ၵူၼ်းၸၢႆး 100 ၵူၼ်းယိင်း 100 ၵူၼ်းၸၢႆး 100 ပိူၼ်ႈ ၵူၼ်းၼုမ်ႇတေႃႇၵူၼ်းၼုမ်ႇ ပိူၼ်ႈၸႂ်ႉၶဝ်ယူႇၸွမ်းၵၼ် ပဵၼ်ၽူဝ်ပဵၼ်မေးၵၼ် ပဵၼ်ၵူႈပဵၼ်ၵူႈႁေ ႁဵတ်းပဵၼ်ၵူႈပဵၼ်ၵူႈႁေ ပိူၼ်ႈၵေႃႈထုၵ်ႇပၼ်ၶဝ်ႈသၢၼ်ၶဝ်ၵိၼ် ၼႃႇ မီးငိုၼ်းၸၢႆႇၸွမ်း ၶဝ်ၵေႃႈယူႇၸွမ်းၵၼ် မိူဝ်ႈပူၼ်ႉမႃး 20 ပီပၢႆၼႃႇ။ ဢၼ်ၼႆႉမီးၼႂ်းမိူင်းတႆးႁဝ်းၵမ်းလဵဝ်ဢႃႈ။ ပေႃးႁႂ်ႈလုင်းသြႃႇၸီႉၼႄဝႃႈၽႂ်ၼႆၵေႃႈ ၸီႉလႆႈၵမ်းလဵဝ်ဢႃႈ။ လၵ်းလႅမ်ၼႃႇ ၵူၼ်းၸုမ်းၼႆႉ။ ယဝ်ႉၵေႃႈ မိူဝ်ႈလဵဝ်ၼႆႉၼႃႇ ၶဝ်မီးလုၵ်ႈ လုၵ်ႈၶဝ်ၼႆႉ ဢသၢၵ်ႈ 20 ပၢႆ ၸမ် 30 ဢႃႈ လုၵ်ႈၶဝ်ၼႆႉၼႃႇ ဢသၢၵ်ႈ 20 ပၢႆ 30 ၸမ် 30။ မႄႈယိင်းၼိုင်ႈၵေႃႉသမ်ႉ မီးလုၵ်ႈႁူၵ်းၵေႃႉ၊ ၵူၼ်းၼိုင်ႈၵေႃႉၼႆႉ သမ်ႉမီးလုၵ်ႈႁူၵ်းၵေႃႉ၊ ၵူၼ်း 100 ၼႆႉ သမ်ႉမီးမႃးလုၵ်ႈ 600 ၼႃႇ။ ၵူၼ်း 100 ၵေႃႉၼႆႉ မီးမႃးလုၵ်ႈ 1 ၵုၼ်း 6 1 ၵုၼ်း 6။ မိူဝ်ႈလဵဝ်ၼႆႉ ၵူၼ်းၶဝ်ၼႆႉ ၼမ်မႃးၼမ်ဢႃႈ။ ၵူၼ်းၸိူဝ်းၼႆႉ လၵ်းလႅမ်ၸႃႉ ပဵၼ်ၸၢဝ်းၶိူဝ်း ၸၢဝ်းၶိူဝ်းၼိုင်ႈ ယူႇၼႂ်းမိူင်းတႆးႁဝ်း။ မိူဝ်ႈလဵဝ်ၼႆႉ ထႃႈတေမီးသွင်ၶိူဝ်း ယိၼ်းၶၢဝ်ႇဝႃႈ မီးသွင်ၶိူဝ်း ၵူၼ်းၸိူင်ႉႁဵတ်းၸိူင်ႉၼႆၼႆႉ မီးသွင်ၶိူဝ်း။ ၵူၺ်းၵႃႈ ဢမ်ႇၸႂ်ႈတႆး ၶဝ်ၵေႃႈပဵၼ်ပီႈၼွင်ႉတႆးၵူၺ်းၵႃႈ ပဵၼ်ၸိူဝ်ႉၶိူဝ်းတႆးၼႆႉၵႃႈ ပဵၼ်ၸိူဝ်ႉၶိူဝ်းတႆးယူႇ။ ပေႃးႁဝ်းၵႂႃႇလၢတ်ႈၼႄၵူၼ်းလူင်တႆးၼႆႉ ႁဝ်းၵႂႃႇလၢတ်ႈၼႄဝႃႈ ႁဵတ်းသင်သူဢမ်ႇယိူင်ႈၶဝ်လႃႇၼႆ သူဢမ်ႇႁၼ်ပိူၼ်ႈႁဵတ်းႁိုဝ် ႁဵတ်းသင်သူဢမ်ႇယိူင်ႈလႃႇ။ ႁဝ်းၵႂႃႇလၢတ်ႈၼႄၶဝ် ၶဝ်ဢမ်ႇဢဝ်ၸႂ်သႂ်ႇ ၶဝ်ဢမ်ႇဢဝ်ၸႂ်သႂ်ႇ ယိၼ်းယူႇ ၶဝ်ဢမ်ႇတၵ်ႉသဵင်ၸွမ်း။ ၵူၺ်းၵႃႈ ပိူၼ်ႈႁဵတ်းတႄႉ ပိူၼ်ႈဢွင်ႇဢႃႈ တေႃႈလဵဝ်ၼႆႉ ၵူၼ်းပိူၼ်ႈၼမ်ၼႃႇ ၵူၼ်းပိူၼ်ႈၼမ်ၼႃႇ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဝၢင်းၽႅၼ်လူင်ႈၼႃႈ ႁဵတ်းဝႆႉတေႃႈလဵဝ် ထႅင်ႈ 30 ပီ တေပဵၼ်ၼႆၼႆႉ ႁဝ်းလူဝ်ႇႁူႉဝႆႉ။ ႁဵတ်းဝႆႉတေႃႈလဵဝ်ၼႆႉ ထႅင်ႈ 30 ပီၼႆႉ တေပဵၼ်ၼႆၼႆႉ ႁၼ်ယူႇၼႂ်းတႃၼႆႉ ၵမ်ႈၽွင်ႈၵေႃႈႁူႉ ႁဵတ်း ဢၼ်ၸိူဝ်းဢၼ်ႁဵတ်းတႄႉ ႁဵတ်းတႄႉ ဢမ်ႇလၢတ်ႈသင် ဢမ်ႇတၵ်ႉသဵင်။ ၸိူဝ်းဢၼ်ႁဵတ်းတႄႉ ၵူၼ်းၼိုင်ႈၵေႃႉၼႆႉ မီးလုၵ်ႈႁူၵ်းၵေႃႉ ႁူၵ်းၵေႃႉ၊ ပေႃးၵူၼ်း 100 ၵေႃႈ မီးမႃး 600 ဢႃႈ၊ ပေႃး 1000 ၵေႃႈ မီးမႃး 6000 ဢႃႈ၊ ပေႃး 10000 ၵေႃႈ မီးမႃး 60000 ဢႃႈ။ ၼၼ်ႉၼႃႇ ပေႃးဝၢင်းၽႅၼ်ၵႆ 7887 ၼႆႉ 7887 ၼႆႉ ပဵၼ်ၸိူင်ႉၼၼ်ဢေႃႈ။ တူဝ်ၼပ်ႉ 7887 ၼႆႉ ၸႂ်ႈၶႃႈယဝ်ႉ။ ၸႂ်ႈၶႃႈယဝ်ႉ။ မိူဝ်ႈႁဝ်းၶႃႈပဵၼ်ပၢဝ်ႇၼႆႉ ႁဝ်းၶႃႈၵႂႃႇႁၼ်ၶဝ် မင်ႇၵလႃႇသွင်ႇၵၼ်ဝႃႈ။ ၼိုင်ႈပွၵ်ႈၼႆႉ မီးပဵၼ်ပၢၵ်ႇဢႃႈ၊ ၵူၼ်းၸၢႆး 100 ၵူၼ်းယိင်း 100 သမ်ႉမီးမၢၵ်ႇႁိၼ်လူင်လူင်ၼႃႇ။ တီႈဝၢၼ်ႈၶဝ်ၼႆႉ မီးမၢၵ်ႇႁိၼ်လူင်လုၵ်း မၢၵ်ႇႁိၼ်ၼၼ်ႉယႂ်ႇၼႃႇ။ ႁဝ်းၶႃႈႁၼ်မိူဝ်ႈၶဝ်ႁဵတ်းဢႃႈ၊ ၶဝ်ၵေႃႈမႃးယိပ်းမိုဝ်းၵၼ်ၼႆႉၼႄႇ၊ ၵူၼ်းယိင်းၵေႃႉ ၵူၼ်းၸၢႆးၵေႃႉ ယိပ်းမိုဝ်းၵၼ်ႁေ လဵပ်ႈမၢၵ်ႇႁိၼ်ႁႂ်ႈၼၼ်ႉၼႃႇ။ ပေႃးလဵပ်ႈမၢၵ်ႇႁိၼ်ယဝ်ႉၵေႃႈ တင်ႈတႄႇၼၼ်ႉၵေႃႈ ပဵၼ်ၽူဝ်မေးၵၼ်မႃး တေႃႇထိုင်ဝၼ်းတေႃႈလဵဝ်။ လီၵျႃႉ ႁဝ်းဝႃႈတႄႉ လီဝႃႈလီဢႃႈ ႁဵတ်းၸိူင်ႉၼႆၼႆႉ သႃႇထု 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 ႁဝ်းဝႃႈၼႆ ၸိူင်ႉၼႆၼႆႉ လီဢိူဝ်ႈ လီတႄႉတႄႉၼႃႇ။ ပေႃးဢမ်ႇႁဵတ်းၼႆၼႆႉ ပေႃးဢမ်ႇႁဵတ်းၼႆၼႆႉတႄႉ မၼ်း ပေႃးဢမ်ႇႁဵတ်းၼႆၼႆႉ သၢဝ်မၢင်ၵေႃႉၼႆႉ ဢမ်ႇႁၢင်ႈလီလႃႈ၊ မၢဝ်ႇမၢင်ၵေႃႉၼႆႉ ဢမ်ႇႁၢင်ႈလီဢႃႈ။ ထႅင်ႈမဵဝ်း ထႅင်ႈမဵဝ်းသမ်ႉ မၢဝ်ႇမၢင်ၵေႃႉၼႆႉ ဢမ်ႇႁတ်းၵဝ်းသၢဝ် ၶီႈဢၢႆဢႃႈ။ ထႅင်ႈမဵဝ်းသမ်ႉ သၢဝ်မၢင်ၵေႃႉၼႆႉ မၼ်းမေႃၵဝ်းမၢဝ်ႇဢႃႈ မၼ်းၵေႃႈၶီႈဢၢႆဢႃႈ မၼ်းဢမ်ႇၸၢင်ႈလႆႈၽူဝ်။ ယိင်းၵေႃႈဢမ်ႇၸၢင်ႈလႆႈၽူဝ် ၸၢႆးၵေႃႈဢမ်ႇၸၢင်ႈလႆႈမေး ပေႃးဢမ်ႇႁဵတ်းၼႆၼႃႇ။ ဢိူဝ်ႈ ပေႃးႁဵတ်းၼႆတႄႉ ႁၢင်ႈလီၵေႃႈယဝ်ႉ ႁၢင်ႈၸႃႉၵေႃႈယဝ်ႉ မၼ်းၵေႃႈယူႇၸွမ်းၵၼ်လႆႈ။ ပိူၼ်ႈဝႃႈႁင် ၵုပ်ႉၵၢပ်ႇ ဢမ်ႇလွတ်ႈႁူဝ်ၵူၼ်း ဢမ်ႇဝႂ်မူၼ်းၵေႃႈဝႂ်လဝ်ႈၼႆၼႃႇ။ ၵုပ်ႉၵၢပ်ႇၼႆႉ ဢမ်ႇလွတ်ႈႁူဝ်ၵူၼ်း ဢမ်ႇဝႂ်မူၼ်းၵေႃႈဝႂ်လဝ်ႈၼႃႇ။ ၵူၼ်းယိင်းၵူၼ်းၸၢႆး ပေႃးယူႇၸွမ်းၵၼ် မၼ်းႁၵ်ႉၵၼ်တႄႉတႄႉ မၼ်းမီးႁၢင်ႈလီႁၢင်ႈၸႃႉ မၼ်းႁၵ်ႉၵၼ်တႄႉ။ ပေႃးၵူၼ်းၼႆႉ ပေႃးယူႇၸွမ်းၵၼ်ၼႆၼႃႇ လုင်းသြႃႇယၢမ်ႈႁၼ် ႁၼ်လၢႆၵေႃႉၼႃႇ။ ၵူၼ်းယိင်းၼႆႉ ၵူၼ်းယိင်းၼႆႉ ဢမ်ႇၵၼ်ႇတေႃးတေႃးၶႃႈ၊ ၵူၼ်းယိင်းၼႆႉ ဢမ်ႇလၵ်းလႅမ်ၶႃႈ။ တႄႇဝႃႈ ၵူၼ်းၸၢႆးၵေႃႉၼႆႉ ပဵၼ်မုၼ်ၸၢင်းႁႂ်ႈဢဝ် ထၢၵ်ႈႁႂ်ႈၵႂႃႇဢဝ်ၶႃႈ။ ႁဝ်းဝႃႈမုၼ် ႁဝ်းဝႃႈ ၸဝ်ႈဝူၼ်ႉၸိူင်ႉႁိုဝ်လႃႇ ၸဝ်ႈၵႂႃႇဢဝ်ၶဝ်ၼႆၼႆႉ မၼ်းၵေႃႈဝႃႈ ၶႃႈယူႇၼိူဝ်ၵျွင်းမႃးႁိုင်ယဝ်ႉ ၶႃႈႁၼ်ၵူၼ်းႁၢင်ႈလီၼႆႉ ၵႆႉၸႂ်ၼမ်။ ပေႃးၶႃႈၵႂႃႇဢဝ်ၵေႃႉၼႆႉတႄႉ မၼ်းတေလီတေႃႇၶႃႈၼႆ။ ဢေႃႈၶႃႈ။ ဢေႃႈ ဢမ်ႇလီၶႃႈ မၼ်းမီး 31 ဢေႃႈ။ ဢၼ်ပေႃႈသြႃႇၶၢႆ ဢၼ်လီမႃးသိုဝ်ႉတီႈပေႃႈသြႃႇၼႃႇ ၼိုင်ႈဢၼ် 1,500။ ဢေႃႈၶႃႈ။ ယဝ်ႉၵေႃႈ မၼ်းယူႇၵျွင်းမႃးႁိုင်ၼႃႇ ယဝ်ႉၵေႃႈ မၼ်းယူႇၵျွင်းႁႂ်ႈတူၺ်းဝႃႈ မၼ်းဝႃႈ ဢိူဝ်ႈ ၵူၼ်းႁၢင်ႈလီၼႆႉ ၵႆႉၸႂ်ၼမ်ၼႃႇ ၼႆဝႃႈ။ ပေႃးၵၢၼ်မၢၵ်ႈမီးၶိုၼ်ႈမႃး ၵႆႉလူႉၼႃႇ။ ၶႃႈမႃးဢဝ်ၼႆႉတႄႉ မၼ်းလၵ်းလႅမ် ၼပ်ႉ 1 ထိုင် 100 မၼ်းၼမ်မေႃ ၼႆဝႃႈ။ မၼ်းဢဝ်ၸိူင်ႉၼၼ်ႁႃႉ။ ၵမ်းၼႆႉသမ်ႉ ၸေးလေးလူင်ၵေႃႉၼႃႇ ၸေးလေးလူင်ၼႃႇ ၸေးလေးလူင် ဢလူဝ်း ၸိုဝ်ႈသဵင်ၼႆႉ ၵွင်ႈဝၢၼ်ႈၵွင်ႈမိူင်းဢႃႉ။ ၶႃႈသမ်ႉ ၼႆႉၵေႃႈ ၶႃႈသမ်ႉၵႂႃႇႁၼ် ၵႂႃႇဢဝ်ၵူၼ်းၶႃပုတ်ႉဢႃႉ ဢမ်ႇပႆလႆႈၶႃႈ တင်းၶႃ ဢိူဝ်ႈ မၼ်းတိုၼ်းၵိူတ်ႇပႃးမႃးၼႃႇၼေႃႈ။ လုင်းသြႃႇၵေႃႈဝႃႈ လုင်းၸေးလေး ဝူၼ်ႉၸိူင်ႉႁိုဝ်လႃႇ။ ဢေႃႈ ဝူၼ်ႉလီယဝ်ႉဝႃႈ။ ဢၼ်ၼႆႉလႄႈ လီလိူဝ်ပိူၼ်ႈၼႃႇ။ ဢၼ်ၼႆႉ လီလိူဝ်ပိူၼ်ႈၼႃႇ။ ပေႃးၶႃႈၵႂႃႇလႂ်ၵေႃႈ ၶႃႈလႆႈတမ်းၸႂ် မၼ်းမီးသဵတ်ႈၸႃႇတေႃႇၶႃႈ။ ပေႃးၶႃႈဢမ်ႇယူႇႁိူၼ်းၵေႃႈ မၼ်းတေမီးသဵတ်ႈၸႃႇတေႃႇၶႃႈ။ ယဝ်ႉၵေႃႈ မၼ်းၵႂႃႇလႄႇလႂ် ပေႃးဝႃႈ လုၵ်ႈလၢင်းမၼ်းႁေ ပီႈၼွင်ႉမၼ်းႁေ ဢမ်ႇပႃးၵႂႃႇ မၼ်းၸၢင်ႈၵႂႃႇလႂ်။ ယဝ်ႉၵေႃႈ ႁူဝ်ၸႂ်ၵေႃႈလီ ပိင်ႇၺႃႇၵေႃႈၶႅမ်ႉ ပဵၼ်တၢင်းႁူႉၵေႃႈလီ ၼႆႉ လုင်းၸေးလေး ပေႃးၸႂ် ၼႆၶႃႈ။ မၼ်းၵေႃႈ မီးလုၵ်ႈၸွမ်းၵၼ် ၼမ်ၼႃႇ တူၺ်းၼႆႉ။ ဢၼ်လုင်းသြႃႇလၢတ်ႈၼႄၼႆႉ ၶဝ်မီးလုၵ်ႈၸွမ်းၵၼ် သီႇၵေႃႉ ၸိူင်ႉၼႆ တူၺ်းၼႆႉ ၼႃႇ။ ၼႆႉပိူၼ်ႈႁွင်ႉဝႃႈ ၵၢၼ်ဝၢင်းၽႅၼ်တၢင်းၼႃႈ ဝႃႈထႅင်ႈ 30 ပီၼႆႉ ပေႃးထႅင်ႈ 30 ပီၼႆႉ ႁဝ်းၽူဝ်မေးတိုၼ်းဢမ်ႇလႆႈပႅတ်ႈၵၼ် ပေႃးဝႃႈမေးၼႆႉ ၵေႃႉၵေႃႈဢမ်ႇလၵ်း ၵေႃႉၵေႃႈဢမ်ႇပႆလႆႈၼႆ မၼ်းဢဝ်မေးၸိူင်ႉၼၼ်။ ဢၼ်ၼႆႉၵေႃႈ မႅၼ်ႈတင်းၶဝ်ၼႃႇ မႅၼ်ႈတင်းၶဝ်ဢႃႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ တူဝ်ၼပ်ႉ 7887 ဢႃႉ ဝၢင်းၽႅၼ်ဝႆႉတၢင်းၼႃႈ။ ႁဝ်းဝႃႈ ပေႃးဢဝ်ၵူၼ်းႁၢင်ႈလီၼႆႉ တေပႅတ်ႈၵၼ်ၵူႈၵေႃႉႁႃႉၼႆ မၼ်းဢမ်ႇၸႂ်ႈၵေႃႈ ၵူၺ်းၵႃႈ မီးတိုဝ်ႉတၢင်း ၵႆႉၵႆႉပႅတ်ႈၵၼ် ပေႃးႁၢင်ႈလီၼႃႇ။ ပေႃးၵူၼ်းႁၢင်ႈလီၼႆႉ ပေႃးငိုၼ်းၵေႃႈမီး ၶမ်းၵေႃႈမီးၼႆၼႆႉ မႃႇၼ ၵူၼ်းၽၢၼ်လႄႈမီး ၵႂၢမ်းပီးတၢၼ်ႇလွႆ ၼႆႉ ပိူၼ်ႈဝႃႈၸိူင်ႉၼၼ်ၼႃႇ။ ၵူၼ်းၽၢၼ်လႄႈမီး ၵႂၢမ်းပီးတၢၼ်ႇလွႆ။ ဢၼ်ၼႆႉ လုင်းသြႃႇၶဝ်ႁၼ်ၵပ်းတႃယဝ်ႉ။ ဢူဝ်း ၵမ်ႈၽွင်ႈၼႆႉ ၶဝ်ပဵၼ်ၵူၼ်းမီးဢႃႉ တေႃႈလဵဝ်ၼႆႉ ၶဝ်ဢမ်ႇလၢတ်ႈတေႃႇႁဝ်းယဝ်ႉၼႃႇ။ ႁဝ်းၵေႃႈ ဢမ်ႇဝႃႈသင်ၶႃႈ ဢမ်ႇလၢတ်ႈတေႃႇၶႃႈ။ ၵေႃႈႁဝ်းတူၺ်းၼၼ်ႉ ၶဝ်ဢမ်ႇလၢတ်ႈတေႃႇႁဝ်းဢႃႈ။ ၽူပ်ႉၵၼ်သၢမ်ပွၵ်ႈဢႃႈ ၶဝ်ဢမ်ႇတူၺ်းၼႃႈႁဝ်း ၶဝ်လူၺ်ႈ ၶဝ်မၢၵ်ႈမီးၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းၽၢၼ်သေမီး ၵႂၢမ်းပီးတၢၼ်ႇလွႆ၊ ၵူၼ်းမီးသေၽၢၼ် ၵႂၢမ်းဝၢၼ်တၢၼ်ႇၼမ်ႉဢွႆႈ။ လွင်ႈမၢၵ်ႈမီးၼႆႉ ပေႃးမီးမႃးယဝ်ႉၼႆႉ မၼ်းၸၢင်ႈႁဵတ်းႁႂ်ႈ ၼႃႈႁိူၼ်းလူႉၼႃႇ၊ မၼ်းပဵၼ်ပယေႃးၵဢၼ်ၼိုင်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဝၢင်းၽႅၼ်ၼႆႉ ၵူၼ်းဝၢင်းၽႅၼ်တၢင်းၼႃႈၼႆႉ ၶၢဝ်းတၢင်းတင်ႈတႄႇမိူဝ်ႈလဵဝ်ၼႆႉ ထႅင်ႈ 30 ပီၼႆႉ ပေႃးဝၢင်းၽႅၼ်မႅၼ်ႈမဵဝ်း မၼ်းၵေႃႈႁၼ်ဢၵျူဝ်းဢႃႈၼႃႇ။ ပေႃးဢမ်ႇဝၢင်းၽႅၼ် မီးၵေႃႉမိူဝ်ႈဝႃး လုင်းသြႃႇၵႂႃႇၵျွင်းဢႃႈ ပိူၼ်ႈမႃးထၢမ်လုင်းသြႃႇဝႃႈ ၼႂ်းၵႃႇၼႃႈၼႆႉ တေမိူၼ်ႁိုဝ် လုင်းသြႃႇ။ လုင်းသြႃႇၵေႃႈတွပ်ႇဝႃႈ ၼႂ်းၵႃႇၼႃႈ တင်းတူဝ်လဵဝ်ၼႆႉ တင်းမိူဝ်းၼႃႈထႅင်ႈၼႆႉ မိူၼ်ၼႆၵူၺ်းဢေႃႈ မိူၼ်ၼႆၵူၺ်း ဝႃႈၸိူင်ႉၼၼ်ၶဝ်ဢႃႈ။ ႁဵတ်းသင်လႄႈ မိူၼ်ၼၼ်ၵူၺ်းလႃႇၼႆႉ ၶွင်မၼ်းမီးၵၢၼ်ဝၢင်းၽႅၼ်သင်လူး။ ၵၢၼ်ဝၢင်းၽႅၼ်ၵေႃႈ မၼ်းတေႃႇတႄႉ တေႃႇတႄႉဢႃႈၼႃႇ တေႃႇတႄႉ မၼ်းတေႃႇတႄႉပဵၼ်ၽိဝ်ၵၼ်ၼႃႇ။ ပေႃးၸိူင်ႉၼၼ်ၵေႃႈ ထၢမ်ဝႃႈ မိူဝ်းၼႃႈတေပဵၼ်ႁိုဝ် မိူဝ်းၼႃႈၵေႃႈမိူၼ်ၼႆၵၼ် ဝႃႈၸိူင်ႉၼႆ။ ပိူၼ်ႈထၢမ် ၵူၼ်းၼႆႉ ပေႃးထႅင်ႈ 30 ပီၼႆႉ တေပဵၼ်ႁိုဝ်ၼႆ မၼ်းယူႇတီႈ ထီႉၼိုင်ႈဝၼ်းၼႆႉ ထီႉၼိုင်ႈဝၼ်းၼႆႉ မိူဝ်ႈၼႆႉၼႆႉ လိူမ်ႈႁဵတ်းသင်ၼႆၼႃႇ။ ၵူၼ်းၼႆႉ ပေႃးလိူမ်ႈႁဵတ်းဢႃႈၼႆၼႆႉ ပေႃးမီးယၢင်ႈထီႉၼိုင်ႈၵေႃႈ မီးယၢင်ႈထီႉသွင် ယၢင်ႈထီႉသၢမ်။ ပေႃးလႆႈလိူမ်ႈႁဵတ်းယဝ်ႉတႄႉ မၼ်းႁဵတ်းသင်ၵေႃႈ တေႁဵတ်းၼၼ်ႉၵႂႃႇ။ ၼၼ်ႉတႄႉ လၢတ်ႈလႆႈဝႃႈ ဢၼ်တေပဵၼ်ၼႆပဵၼ်ၼႆၼႆႉ။ ပေႃးပဵၼ်ၵူၼ်းၶိုၼ်ႈလွႆ လွႆၼႆႉ ၵၢင်ၶႂ်ႈသုင်ၼႃႇ။ ပေႃးလႆႈတႄႇယၢင်ႈၶိုၼ်ႈယၢင်ႈယဝ်ႉတႄႉ ထႅင်ႈ 10 ဝၼ်းၼႆႉ မၼ်းၵေႃႈထိုင်ၵၢင်လွႆဢႃႈ။ ထႅင်ႈ 25 ဝၼ်းၼႆႉ ၵေႃႈထိုင်ႁိမ်းၸိၵ်းဢႃႈ။ ပေႃး 30 ဝၼ်းၼႆႉ မိူဝ်းထိုင်ၼိူဝ်လွႆဢႃႈ လၢတ်ႈလႆႈဢႃႈ။ ပေႃးဝႃႈပဵၼ်ၵူၼ်းယၢင်ႈဢႃႈ လိူမ်ႈႁၼ်ယၢင်ႈထီႉၼိုင်ႈဢႃႈလူးၼႃႇ။ ပေႃးဢမ်ႇႁၼ်ႁႂ်ႈယၢင်ႈၼႆႉ ၵေႃႈယူႇမိူၼ်ၵဝ်ႇမိူၼ်ၵဝ်ႇ။ ပေႃးဝႃႈ လႄႈၵေႃႈ ၶႃႈၼႆႉတေပဵၼ်ႁိုဝ် တူဝ်ၶႃႈၼႆႉၼႆႉ တူဝ်ၶႃႈၼႆႉတေပဵၼ်ႁိုဝ် ပေႃးထၢမ်ၸိူင်ႉၼႆသမ်ႉ ဢမ်ႇလူဝ်ႇၵႂႃႇတူၺ်းပေႇတၢင်ႇၵၼ်လႄႈ။ မိူဝ်ႈလဵဝ်ၼႆႉ ၸဝ်ႈၵဝ်ႇ လၢႆးႁဵတ်း လၢႆးလၢတ်ႈ လၢႆးယူႇသဝ်း ၸီးၵၢၼ်းပၵ်းပိူင်တူဝ်ၸဝ်ႈၵဝ်ႇၼႆႉ ဢၼ်ၸဝ်ႈၵဝ်ႇယူႇၼုၵ်ႉၼူႇ တင်းဝၼ်းတင်းဝၼ်းၼႆႉ ယူႇၸွမ်းၽႂ် ဢသၢင်ႉၵူၼ်းၸိူင်ႉႁိုဝ် ၵူၼ်းႁိမ်းႁွမ်းသူမီး မွၵ်ႈၵႃႈႁိုဝ်ၼႆႉ ၵူၼ်းမီးၼမ်ႉၵတ်ႉတွင်ႈမီး သထေးတွင်ႈမီး ၵူၼ်းမီးပိၺ်ႇၺႃႇတွင်ႈၼမ် ဢၼ်သူယူႇၼုၵ်ႉၼူႇယူႇ တင်းဝၼ်းတင်းဝၼ်းၼႆႉ ဢၼ်သူၸႂ်ႉၸၢတ်ႈပၢၼ်ဢသၢၵ်ႈႁေယူႇ တင်းဝၼ်းတင်းဝၼ်းၼႆႉ သူယူႇၸိူင်ႉၼႆၼႆႉ တူၺ်းဢဝ်ၼႆၵေႃႈလႆႈ။ ပေႃးသူယူႇၸိူင်ႉၼႆၵေႃႈလႆႈ ထႅင်ႈ 5 ပီ သူၵေႃႈမိူၼ်ၼႆၵေႃႈ ၼႃႇ ထႅင်ႈ 5 ပီၵေႃႈမိူၼ်ၼႆၵေႃႈ ပေႃးဝႃႈ ၶဝ်ႁဵတ်းၸိူင်ႉႁိုဝ်ၵေႃႈ မၼ်းမီးဝႃႈ ဢၼ်ဝႃႈတူၵ်းလိုၼ်းၼေႃႈၼႆ မၼ်းမီးလႃႈလႃႈ။ တူၵ်းလိုၼ်းၼေႃႈၼႆ မၼ်းမီး။ ပေႃးၶႂ်ႈႁဵတ်းၸိူင်ႉႁိုဝ် ၶႂ်ႈပဵၼ်ၸိူင်ႉႁိုဝ်ၵေႃႈ လိူမ်ႈတူၼ်ႈႁဵတ်းၵႂႃႇၵမ်းလဵဝ်လႄႈ။ ပေႃးဝႃႈႁဵတ်းၵႂႃႇတႄႉ မၼ်းတေလီၵႂႃႇတိၵ်းတိၵ်းၵူၺ်း၊ မၼ်းတေလိူမ်ႈလီၵႂႃႇတိၵ်းတိၵ်းၵူၺ်း ၼႃႇ။ မိူဝ်ႈၽုၵ်ႈၼႆႉ လိူၼ်မႂ်ႇဝၼ်းၼိုင်ႈ ၼႃႇ၊ မိူဝ်ႈၼႆႉတႄႉ ပဵၼ်လိူၼ်လပ်း၊ မိူဝ်ႈၽုၵ်ႈၼႆႉ လိူၼ်မႂ်ႇဝၼ်းၼိုင်ႈ။ လိူမ်ႈဝၼ်းထီႉ 1 မိူဝ်ႈၽုၵ်ႈၼႆႉ လိူမ်ႈႁဵတ်းသင်ၵေႃႈ ႁဵတ်းၵႂႃႇလႃႈ။ ၵူၺ်းၵႃႈ ၵၢၼ်သင်ၵေႃႈယဝ်ႉ ပေႃးႁဝ်းႁဵတ်းၼႆ ႁဝ်းတွင်ႈႁဵတ်းတိၵ်းတိၵ်းၼႃႇ၊ ယႃႇပေၵိုတ်း ယႃႇပေလိုဝ်ႈ။ ပိူၼ်ႈၶႂ်ႈလိုဝ်ႈၵေႃႈလိုဝ်ႈ ႁဝ်းဢမ်ႇလူဝ်ႇလိုဝ်ႈ၊ ပိူၼ်ႈၶႂ်ႈၵိုတ်းၵေႃႈၵိုတ်း ႁဝ်းဢမ်ႇလူဝ်ႇၵိုတ်း။ ပေႃးႁဝ်းဝႃႈ ႁဝ်းတႅပ်းတတ်းၸႂ်ႁဝ်းဝႃႈ ႁဝ်းႁဵတ်းၼႆဢဝ်ၼႆ ႁဝ်းတေႁဵတ်းတိၵ်းတိၵ်း။ ပေႃးႁဝ်းႁဵတ်းတိၵ်းတိၵ်း ၵၢၼ်သင်ၵေႃႈယဝ်ႉ တေထိုင်တီႈယိူင်းမၢႆ မိူၼ်ၼင်ႇႁဝ်းယိူင်းဢၢၼ်းဝႆႉ ဢမ်ႇႁၢင်ႉဢႃႈ ၼႃႈ။ ၼႆႉပဵၼ်ၵဵဝ်ႇၵပ်းတူဝ်ၼပ်ႉ 7887 ဢၼ်မႃးလၢတ်ႈလူး တွၼ်ႈတေႃႈလဵဝ်ၼႆႉ။ ၵမ်းၼႆႉ ၵႃႈၼႆႉၵေႃႈ ပေႃး ၼႃႈ သိုပ်ႇၵႂႃႇထႅင်ႈ ႁဝ်းတေလၢတ်ႈတူဝ်ၼပ်ႉ 99 ၼႃႈ၊ တူဝ်ၼပ်ႉ 99 တူဝ်ၼပ်ႉ 99 ၼႆႉ မီး သင်ဝႃႈမီး ၵဝ်ႈ သွင်တူဝ် သၢမ်တူဝ် သီႇတူဝ် ၼႃႈ ၼိုင်ႈၶႅၼ်းလီ။ ပေႃးဝႃႈမီးသွင်တူဝ်ၼႆႉၵေႃႈ တဵမ်ထူၼ်ႈ မိူၼ်ၼင်ႇဝႃႈ မီးပေႃႈမီးမႄႈ၊ ပေႃးပဵၼ်ၵႆႇၵေႃႈ မီးၵႆႇပေႃႈၵႆႇမႄႈ ၵႆႇပေႃႈၵႆႇမႄႈ။ မၢၼ်ႈၼႆႉ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ၵႅတ်ႉမႃႉတၵွင်ႇ တထွင်ႇပွႃး ၼႆဝႃႈ ႁႃႉ၊ မႃႉတၵွင်ႇ တထွင်ႇပွႃး ၼႆဝႃႈ မၢၼ်ႈၼႆႉၼႃႈ။ ၵႆႇမႄႈ ၵႂၢမ်းတႆးဝႃႈႁိုဝ် ၵႂၢမ်းတႆးၼႆႉ ၵႆႇမႄႈလီ မႄႈၼိုင်ႈ 3 ၶူပ်ႇၶိုင်ႈ တဵမ်ႁဵင် ၼႃႈ။ ၵႆႇမႄႈလီ မႄႈၼိုင်ႈ 3 ၶူပ်ႇၶိုင်ႈ တဵမ်ႁဵင်။ ၵႆႇၼႆႉ ပေႃးႁဝ်းလဵင်ႉဝႆႉၼႆႉ ၵႆႇမႄႈဢၼ်လီလီၼႆႉ ၵႆႇမႄႈလီ မႄႈၼိုင်ႈ 3 ၶူပ်ႇၶိုင်ႈ တဵမ်ႁဵင်။ ပေႃးဝႃႈမၼ်း ၵႆႇၼႆႉ ၶႆႇၼိုင်ႈပွၵ်ႈၼႆႉ 20 ပၢႆဢႃႈ ၼႃႈ။ ၶႆႇၼႆႉ ပေႃးၶႆႇမႃး 20 ပၢႆ မၼ်းၵေႃႈငွမ်း၊ ပေႃးငွမ်း မၼ်းတႅၵ်ႇမႃး ႁဝ်းၵေႃႈလဵင်ႉတၢင်းၵိၼ်ပၼ် ၶႅမ်ႉၶႅမ်ႉ။ ပေႃးလုၵ်ႈတူဝ်ယႂ်ႇ လုၵ်ႈသမ်ႉ ၶႆႇထႅင်ႈ ၵႆႇၼိုင်ႈတူဝ်ၼႆႉ ၶႆႇ 20 ပၢႆ 20 ပၢႆၼႆႉ 3 ၶူပ်ႇပၢႆၶိုင်ႈၼႆႉ 3 ပီပၢႆၶိုင်ႈၼႆႉ မီးႁဵင်ဢႃႈ ၵႆႇၼႆႉ။ ၵႆႇမႄႈလီ မႄႈၼိုင်ႈ 3 ၶူပ်ႇၶိုင်ႈ တဵမ်ႁဵင် ၼႆဝႃႈ ၵႂၢမ်းပိူၼ်ႈဝႃႈ ဢၼ်တႆးႁဝ်းၼႃႈ။ ပေႃးၽႂ်လဵင်ႉၵႆႇၼႆႉ လဵင်ႉသွင်တူဝ် ၵႆႇပေႃႈတူဝ် ၵႆႇမႄႈတူဝ် ပေႃး 3 ၶူပ်ႇၶိုင်ႈၼႆႉ မီးႁဵင်ဢႃႈ 3 ပီပၢႆၶိုင်ႈ။ ယႃႇပေၵိၼ်ၶႆႇမၼ်း ယႃႇပေၵိၼ်ၼိူဝ်ႉမၼ်း လဵင်ႉတိၵ်းတိၵ်း လဵင်ႉတိၵ်းတိၵ်းၼႃႈ။ ပေႃးမီး 3 ပီပၢႆၶိုင်ႈၼႆႉ မီးႁဵင်တူဝ် ၵႆႇၼႆႉ။ ၵႂၢမ်းတႆးၼႆႉဝႃႈ ၵႆႇမႄႈလီ မႄႈၼိုင်ႈ 3 ၶူပ်ႇၶိုင်ႈ တဵမ်ႁဵင် ၼႆဝႃႈ။ ဝႃႈၵႂၢမ်းမၢၼ်ႈတႄႉဝႃႈ ၵႅတ်ႉမႃႉတၵွင်ႇ တထွင်ႇပွႃး မႃႉတၵွင်ႇ တထွင်ႇပွႃး ၼႆ။ ၵႆႇမႄႈလီ မႄႈၼိုင်ႈ မီးလုၵ်ႈလႆႈပဵၼ်မႃး 1000 ၼႆဝႃႈ။ ယႃႇပေၵိၼ်ၶႆႇ ယႃႇပေၵိၼ်ၼိူဝ်ႉ လဵင်ႉတႄႉတႄႉ မႄႈတူဝ်လဵဝ်ၵူၺ်း မီးမႃးႁဵင် 3 ပီပၢႆၶိုင်ႈဢိူဝ်ႈ ဢမ်ႇႁိုင်။ မႃးတူၺ်းတူဝ်ၼပ်ႉ 99 တူဝ်ၼပ်ႉ 99 ၼႆႉ ပေႃးမီးသွင်တူဝ်ၼႆႉၵေႃႈ လႆႈၵိၼ်ဢႃႈ ၼႆၶႃႈ။ သွင်တူဝ်ၼႆႉ လႆႈၵိၼ်ဢႃႈ။ ၵူၺ်းၵႃႈ ပေႃးမီးသၢမ်တူဝ် ၶႅၼ်းလီဢိူဝ်ႈ 9 9 9 ၼႃႈ သၢမ်။ ဢူဝ်ႈ ပေႃးမီးသၢမ်တူဝ်တႄႉ ၵႃႈၼႃႇဝႃႈ။ တီႈၼႂ်းမိူင်းထႆးၼႆႉ လုင်းသြႃႇၵႂႃႇတူၺ်းၼႆႉ ပေႃးပဵၼ်သၢမ်တူဝ် သီႇတူဝ်ၼႆႉ ဢလူဝ်ႇ ၵႃႈထူၼ်ႈဢႃႈၼႃႈ ၵႃႈထူၼ်ႈဢႃႈ။ ၶႂ်ႈသိုဝ်ႉၸႂ်ႉထႅင်ႈၵႃႈၼႃႇ 9 ၼႆႉၼႃႈ 9 သၢမ်တူဝ် 9 သီႇတူဝ်ၼႃႈ။ ပေႃးပဵၼ် 7 8 9 9 9 ပေႃးၼႆတႄႉ ဢလူဝ်ႇ ၶႅၼ်းၵႃႈၼႃႇယဝ်ႉၼႃႈ။ 7 8 9 9 ၼႆတႄႉ 7 8 9 9 9 ႁိုဝ်ၼႆတႄႉ ဢီႈသင်ၵေႃႈယဝ်ႉ ပၢႆၼၼ်ႉ 9 9 9 သၢမ်တူဝ် ယဝ်ႉၵေႃႈ ႁႂ်ႈၼႂ်း 10 တူဝ်ၵေႃႈ ႁႂ်ႈၶႅမ်ႉၵူႈတူဝ် လီၵူႈတူဝ် ဢလူဝ်ႇ ၵႃႈတႄႉတႄႉ။ ၶွင်လီဢမ်ႇပေႃး ၶွင်ပေႃးဢမ်ႇလီ ၼႆၼႃႇ ၵႂၢမ်းပိူၼ်ႈဝႃႈ ၵႂၢမ်းပိူၼ်ႈၸႂ်ႈ ၵႂၢမ်းတႆး ၵႂၢမ်းတႆးဝႃႈ ၶွင်လီဢမ်ႇပေႃး ၶွင်ပေႃးဢမ်ႇလီ ပိူၼ်ႈဝႃႈၼၼ်ၼႃႇ။ ပေႃးၵႃႈၵေႃႈလီၼၼ်ၼႃႇ။ 99 ၼႆႉ လီႁႅင်းၼႆ မၼ်းလီတေႃႇပၢႆးၸႂ်ၼႃႇ လီတေႃႇပၢႆးၸႂ်။ ဢၼ်ၼႆႉထီႉၼိုင်ႈဢႃႈ ပၢႆးၸႂ်ၼႆႉ ပၢႆးၸႂ်ထီႉၼိုင်ႈဢႃႈ လီတေႃႇပၢႆးၸႂ်ၸိူင်ႉႁိုဝ်ၼႆ 99 ၼႆႉ ၵႂၢမ်းတႆးႁဝ်းၼႆႉ ႁဝ်းၶႂ်ႈလႆႈထႅင်ႈၶေႃႈဢိူဝ်ႈ ပေႃႈမႄႈပီႈၼွင်ႉၶဝ် တႅမ်ႈမႃးပၼ်ၶေႃႈၼေႃႈ။ သပၢႆးၸႂ်ၼႆႉ ဝႃႈႁိုဝ်ဢႃႈ ၵႂၢမ်းတႆး သပၢႆးၸႂ် တႅမ်ႈမႃးလူး ၽႂ်မေႃၵႂၢမ်းတႆး။ လုင်းသြႃႇတေယွၼ်းပီႈၼွင်ႉ ၽႂ်လႂ်မေႃ တႅမ်ႈမႃးၼႄၶေႃႈ သပၢႆးၸႂ်ၼႆႉ ၵႂၢမ်းတႆးဝႃႈႁိုဝ်။ သူၸဝ်ႈၵူၼ်းမႃးထွမ်ႇပဵၼ်ပၢၵ်ႇပၢႆၼႆႉ ၶႂ်ႈလႆႈၵႂၢမ်းတႆးၶွင်ႈဢိူဝ်ႈ။ သပၢႆးၸႂ်ၼႆႉ ဝႃႈႁိုဝ်ၵႂၢမ်းတႆး။ ဝေႃးႁႃႇရတႆးၼႆႉ ဝႃႈႁိုဝ်။ သပၢႆးၸႂ်။ ပေႃးၵႂႃႇႁၼ်ၽြႃးပဵၼ်ၸဝ်ႈ ႁၢင်ႈလီ ႁၢင်ႈလီၼႆႉ ပိူၼ်ႈဝႃႈ ၽြႃးပဵၼ်ၸဝ်ႈႁၢင်ႈလီလူး၊ ပိူၼ်ႈဝႃႈ ဢူဝ်ႈ ၽြႃးပဵၼ်ၸဝ်ႈၼႆႉ သပၢႆးၼႃႇၼေႃႈ ၼႆၸႃႉ၊ သပၢႆးၼႃႇ ၼႆၸႃႉ။ ၵျႃႉၼႃႇၶႃႈၼႆႉႁႃႉ၊ ၵျႃႉၼႃႇၶႃႈ ဢိူဝ်ႈ။ ယူႇယဵၼ်ၸႂ်ၶႃႈ။ ၸွင်ႇမီးထႅင်ႈ။ ၵျႃႉၼႃႇၼႆႉ တင်းသပၢႆးၸႂ်ၼႆႉ တွင်းၸႂ်ဢၼ်လဵဝ်ၵၼ်ႁိုဝ်။ သပၢႆးၸႂ်ၼေႃႈ၊ ၵတ်းယဵၼ်ၸႂ်၊ သႃႇယႃႇၸႂ်။ ဢေႃႈ သႃႇယႃႇၸႂ်ၼႆႉ ၶႂ်ႈၸမ်လိူဝ်ပိူၼ်ႈၼႃႇ။ ၵျေႃႇၸႂ်၊ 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 ၵျေႃႇၸႂ် သိူဝ်းၸႂ် ဢၼ်ၼႆႉၵေႃႈၸမ်မူတ်း။ ၵူၺ်းၵႃႈ တီႈၵႂၢမ်းမိူင်းၼႆႉၼႆႉ ၶဝ်ဝႃႈ သပၢႆးၸႂ်ၼႆဝႃႇ၊ သပၢႆးၸႂ် သိူဝ်းၸႂ်ၼႃႇ။ ၵႂၢမ်းတႆးႁဝ်းၼႆႉ လူဝ်ႇထႅင်ႈ ဝေႃးႁႃႇရမၼ်း မိူၼ်ၼင်ႇဝႃႈ လူတ်ႉၽိသဵတ်ႇၼႆႉၼႃႇ ၽိသဵတ်ႇၼႆႉ တႆးႁဝ်းဢမ်ႇမီးလူတ်ႉၽိသဵတ်ႇၼႆႉ။ မိူဝ်ႈၼႆႉ လူတ်ႉရႃးၶႃးၽိသဵတ်ႇၼႆႉ မိူၼ်ၼင်ႇဝႃႈ တေၶၢႆႁႂ်ႈ ၵႃႈၶၼ်ထုၵ်ႇပဵၼ်ၽိသဵတ်ႇဢႃႉ မိူဝ်ႈၼႆႉၼႆႉၼႃႇ လူတ်ႉရႃးၶႃးၽိသဵတ်ႇၼႃႇ။ သႃႇၸႂ်ၼႃႇ သပၢႆးၸႂ် သွင်ႇသိူဝ်းၸႂ် ပွင်ႇၸႂ်ၽႂ် ပွင်ႇၸႂ်မၼ်းၼေႃႈ ၵျႃႉ ၶွပ်ႈၶုၼ်းၶႃႈ ၶွပ်ႈၶုၼ်း ၶွပ်ႈၶုၼ်းၵူႈၸဝ်ႈၶႃႈ ၵူႈၵေႃႉၶႃႈ ၸူမ်းဢဝ်ၶႃႈ။ ၵမ်းၼႆႉ ပေႃးၽႂ်မီးၵဝ်ႈၼႆ ပွင်ႇဝႃႈ သပၢႆးၸႂ်ၼႆၶႃႈ တီႈၼိုင်ႈၼႆႉ သပၢႆးၸႂ် သပၢႆးၸႂ်။ ပေႃးထၢမ်ဝႃႈ ပေႃးထၢမ်ဝႃႈ ၽႂ်ၸွင်ႇၶႂ်ႈလႆႈၵဝ်ႈၵဝ်ႈၼႆ ၵူၼ်းၼႆႉ ပေႃး 10 ၵေႃႉၼႆ တေၶႂ်ႈလႆႈ မွၵ်ႈၸဵတ်းၵေႃႉၵၼ်ၼႃႇ။ ၶႂ်ႈလႆႈၵူႈၵေႃႉၼႆၵေႃႈ ဝႃႈလႆႈၵဝ်ႈၵဝ်ႈၼႃႇ။ လုင်းသႃႇၵေႃႈ ယင်းၶႂ်ႈလႆႈဢႃႉ ၵဝ်ႈသၢမ်တူဝ်ၼႃႇ။ ၽႂ်ၵေႃႈၶႂ်ႈလႆႈဢႃႉ ၵဝ်ႈၵဝ်ႈ ပေႃးဝႃႈလီ သပၢႆးၸႂ် ယဝ်ႉၵေႃႈ ၵႆႉၵႆႉပွၵ်ႈထီႇ ၵႆႉၵႆႉၵၢမ်ႇလီ ယဝ်ႉၵေႃႈ ပဵၼ်ၵူၼ်းၵျူဝ်ႇၶႅင်ၼႃႇ ၵျူဝ်ႇၶႅင်။ ၵူၼ်းဢၼ်ၸႂ်ႉၵဝ်ႈၵဝ်ႈၼႆႉ ၵျူဝ်ႇၶႅင်ၼႃႇ ၵျူဝ်ႇၶႅင် ဢၼ်ဝႃႈမၼ်း လႃႈလီႈၺႃးၽေးၶႃႈ။ ၵတ်းၸိုၼ်ႈသိူဝ်းၸႂ်ၼႃႇ ၵတ်းယဵၼ်ၸႂ်ၼေႃႈ ၵျေႃႇၸႂ်ၼေႃႈ။ ပေႃးမီးၵဝ်ႈၵဝ်ႈၼႆႉ မၼ်းမိူၼ်ၸိူင်ႉသူၸဝ်ႈတႅမ်ႈမႃးၼႆႉ လုင်းသြႃႇၼႆႉ မၼ်းမီးတၢင်းၵျေႃႇၸႂ် မီးတၢင်းသိူဝ်းၸႂ် မီးတၢင်းၵတ်းယဵၼ်ၸႂ်ၼႃႇ ယဝ်ႉၵေႃႈ လွတ်ႈၽေး ယဝ်ႉၵေႃႈ ၵၢမ်ႇလီၼႃႇ ဢထိပ်ႉပႄႇဝႃႈၸိူင်ႉၼၼ် ၵၢမ်ႇလီ။ ၵူၼ်းၵၢမ်ႇလီၼႆႉ မိူၼ်ႁိုဝ်ၼႆ မၼ်းတိုၼ်းလီၵူႈမဵဝ်းဢႃႉ။ မီးမုၼ်ၸဝ်ႈႁေႃးတြႃးဢႃႉ မုၼ်ၸဝ်ႈႁေႃးတြႃး ၵမ်းၼႆႉ တၵႃႇၼႆႉထၢမ်ဝႃႈ မုၼ်ၸဝ်ႈႁေႃးတြႃး တၵႃႇထၢမ် မဵဝ်းၸွင်ႇလႆႈၼႆဝႃႈ။ လႆႈဢိူဝ်ႈ တၵႃႇၶႂ်ႈထၢမ်ႁၢင်ႈဢႃႈၼႆဝႃႈ။ ၵမ်းၼႆႉ တၵႃႇထၢမ်ဝႃႈ ၸူဝ်ႈလီႁေ ၸူဝ်ႈဢမ်ႇလီၼႆ မိူၼ်ႁိုဝ်ၶႃႈ မုၼ်ၸဝ်ႈၼႆ။ မုၼ်ၸဝ်ႈဝႃႈ ဢိူဝ်ႈ ထွမ်ႇလီလီ တေလၢတ်ႈၼႄ ထွမ်ႇလီလီၼႃႈ ၼႆဝႃႈ။ မုၼ်ၸဝ်ႈဝႃႈ ၵူၼ်းၸူဝ်ႈလီၼႆႉ ပေႃးၵႂႃႇၵိၼ်ၶဝ်ႈသွႆးၼႂ်းသႅင်ႇၼႆၵေႃႈ ၵႂႃႇၺႃးတီႈမိူဝ်ႈပိူၼ်ႈၶူဝ်ႈပၼ်ဝၢၼ်ဝၢၼ် ႁဵတ်းပၼ်ၶႅမ်ႉၶႅမ်ႉ ၶဝ်ႈသွႆးၵေႃႈလႆႈၼမ် ႁဵတ်းၵေႃႈႁဵတ်းၶႅမ်ႉႁဵတ်းဝၢၼ် ပိူၼ်ႈမႃးတမ်းပၼ်ၼႆ ႁဝ်းၵေႃႈသမ်ႉတွင်ႉမႆႈ လႆႈၵိၼ်ဢိမ်ႇၵိၼ်တဵမ် ၼၼ်ႉၼႃႇ ၵူၼ်းၸူဝ်ႈလီၼႃႇ။ ၵမ်းၼႆႉ ပေႃးၸူဝ်ႈဢမ်ႇလီ မိူၼ်ႁိုဝ်ၼႆ ပေႃးၸူဝ်ႈဢမ်ႇလီၼႆ မိူၼ်ႁိုဝ်ၼႆဝႃႈ ၵမ်းၼႆႉ တွင်ႉမႆႈၶဝ်ႈသွႆးႁေ ၶဝ်ႈလၢၼ်ႉၵႂႃႇ ၶဝ်ႈတီႈသႅင်ႇၵႂႃႇ ၵႂႃႇသိုဝ်ႉၵိၼ်ၶဝ်ႈသွႆး ၽိူဝ်ႇၵႂႃႇသမ်ႉ ၵူၼ်းႁဵတ်းသမ်ႉယူႇဢႃႈ ၵူၼ်းၶူဝ်ႈၶဝ်ႈသွႆးသမ်ႉယူႇ။ ၵမ်းၼႆႉ ၸဝ်ႈသႅင်ႇၼႆႉသမ်ႉ ၶႂ်ႈလႆႈငိုၼ်းၼႃႇ မၼ်းသမ်ႉၵႂႃႇၶူဝ်ႈၵူၺ်းမၼ်းၼႃႇ လႃႈလီႈ သႂ်ႇမိၼ်ႉၼမ် သႂ်ႇႁိၼ်းၶျူဝ်ႇမူင်ႈၼမ် သႂ်ႇမၢၵ်ႇၽိတ်ႉၼမ် သႂ်ႇၵိူဝ်ၼမ်ႁိူဝ်ႉ ဢႃးလူဝ်း မၼ်းဝၢၼ်ႁဵတ်းဢႃႈ။ ဢဝ်မႃးတမ်းပၼ်ၶဝ်ႈသွႆးၵူၺ်းၵႃႈ မၼ်းၵေႃႈတွင်ႉမႆႈဢႃႈ မၼ်းၵေႃႈၵိၼ်ၵွၼ်ႇၵိၼ်ၵႅၼ်ႇၵႂႃႇ ဝၢၼ်ၵေႃႈဢမ်ႇဝၢၼ်ဢေႃႈ ၶဝ်ႈသွႆးလၢၼ်ႉၼႆႉၼႆဝႃႈ ၶဝ်ႈသွႆးသႅင်ႇၼႆႉ ဢမ်ႇဝၢၼ်ႁဵတ်း ၵမ်းၸဵမ်း ၵမ်းၽဵတ်း ၵမ်းသူမ်ႈၼႆဝႃႈ ၼၼ်ႉၼႃႇ ပဵၼ်ၸိူင်ႉၼၼ် ၼႆဝႃႈ သုတ်းတီႈၵႂႃႇ ဢဝ်ငိုၼ်းၼႆႉၵႂႃႇသိုဝ်ႉၵိၼ်ၶဝ်ႈသွႆး ပေႃးၵဵဝ်ႇလီၼႆၵေႃႈ ၵႂႃႇၺႃးမိူဝ်ႈပိူၼ်ႈႁဵတ်းဝၢၼ်ဝၢၼ် ႁႂ်ႈပၼ်ႁဝ်းၵိၼ်ၼၼ်ႉၼႃႇ။ ပေႃးၵဵဝ်ႇႁဝ်းဢမ်ႇလီၵေႃႈ သုတ်းတီႈပႃးငိုၼ်းႁႂ်ႈၵႂႃႇသိုဝ်ႉၵိၼ်ၼႃႇ။ သမ်ႉၵႂႃႇၺႃးမိူဝ်ႈၵူၼ်းႁဵတ်းၶဝ်ႈသွႆးဢမ်ႇယူႇဢႃႈ ၵူၼ်းၶူဝ်ႈဢမ်ႇယူႇ ၵူၼ်းၶူဝ်ႈၵႂႃႇတၢင်းၼွၵ်ႈ ဢၼ်ၼႆႉႁဝ်းၶႃႈ ႁဝ်းၵႂႃႇသင်ႇၶဝ်ႈသွႆးၵိၼ်ၼႃႇ။ ထႅင်ႈၵူၼ်းဢၼ်ႁဵတ်းၵၢၼ်ၼႂ်းလၢၼ်ႉ သမ်ႉပတ်ႉပၼ်ႁဝ်းၼၼ်ႉၼႃႇၼေႃႈ ႁဵတ်းပၼ်ႁဝ်းလႆႈၵိၼ်ၶဝ်ႈသွႆးၼႃႇ ဝၢၼ်ႁဵတ်းၼၼ်ႉၼႃႇ မိူၼ်ၼၼ်ဢေႃႈ ၼႆဝႃႈ။ พิเศษหลักตอน ႁဝ်းလူဝ်ႇၽိုၵ်း ဝေႃးႁႃႇရတႆးႁဝ်းၼမ်ၼမ် ႁဝ်းၵေႃႈတေလႆႈၸႂ်ႉၵႂႃႇ ၸႂ်ႉၵႂႃႇ မၼ်းၵေႃႈတေၽႄႈမႃးၼႃႇ။ မိူၼ်ၼၼ်ၼႃႇ ပေႃးႁဝ်းၵဵဝ်ႇလီ ပေႃးႁဝ်းၵဵဝ်ႇလီၼႆ ႁဝ်းၵႂႃႇၵိၼ်ၶဝ်ႈသွႆးၼႂ်းလၢၼ်ႉ ၼႂ်းသႅင်ႇ ႁဝ်းၵေႃႈလႆႈၵိၼ်ဢၼ်ဝၢၼ်မၼ်း။ ပေႃးႁဝ်းၵဵဝ်ႇဢမ်ႇလီၼႆ ႁဝ်းၵႂႃႇသိုဝ်ႉၵိၼ်ၵေႃႈ ၵႂႃႇၺႃးမိူဝ်ႈ ၵူၼ်းႁဵတ်းၶဝ်ႈသွႆးဢမ်ႇယူႇ လႆႈၵိၼ်ဢၼ်ဢမ်ႇဝၢၼ်။ ပေႃးပဵၼ်ၵူၼ်းႁႃငိုၼ်းၼႆၵေႃႈ ပေႃးၵဵဝ်ႇလီၵေႃႈ လႆႈငိုၼ်းငၢႆႈ၊ ႁဵတ်းၵၢၼ်ၵေႃႈ ဢမ်ႇႁိူဝ်ႉဢမ်ႇယၢပ်ႇ လွတ်ႈၽေးလီ လႆႈငိုၼ်းငၢႆႈ။ ပေႃးပဵၼ်ၵူၼ်းၵဵဝ်ႇဢမ်ႇလီၼႆ ႁဵတ်းၵၢၼ်ယဝ်ႉ ဢမ်ႇလႆႈငိုၼ်း၊ ႁဵတ်းၵၢၼ်ယဝ်ႉ ဢမ်ႇလႆႈငိုၼ်းၼႃႇ။ ၵႂႃႇယွၼ်းငိုၼ်းၵေႃႈ ပိူၼ်ႈဢမ်ႇပၼ်ထႅင်ႈ၊ ဢလူဝ်း ႁိူဝ်ႉၵေႃႈႁိူဝ်ႉ ၶၢဝ်းယၢမ်းၵေႃႈ သုမ်းလၢႆလၢႆ ႁိူဝ်ႉလၢႆလၢႆ ဢမ်ႇလႆႈၵိၼ်ႁႅမ်ၵႃႈ ၵႂႃႇယွၼ်းငိုၼ်းပိူၼ်ႈလႃႇထႅင်ႈ ဢလူဝ်းလူဝ်း ၼႆႉၵဵဝ်ႇဢမ်ႇလီဢႃႈၼႆ ၼႃႇ။ ၵဵဝ်ႇလီႁႃႉ ၵဵဝ်ႇဢမ်ႇလီႁႃႉၼႆ ပဵၼ်ၸိူင်ႉၼၼ်ၼႃႇ ဢထိပ်ႉပႄႇ။ ပေႃးပဵၼ်ၵူၼ်းႁႃပႃၼႃႇ ၵူၼ်းဝဵတ်းပႃၼႆႉ ပေႃးၵူၼ်းၵဵဝ်ႇလီၼႆႉ ၵႂႃႇဝဵတ်းၵမ်းၵႄႈလႆႈဢႃႈ ပႃ မိူဝ်းၵိၼ်ဢႃႈ။ ၵူၼ်းတီႈၵဵဝ်ႇဢမ်ႇလီၼႆႉ ၼင်ႈတင်းဝၼ်း ဢမ်ႇလႆႈပႃတူဝ် ပႃၵေႃႈ မႃးၵိၼ်ဝဵတ်းမၼ်းၼႃႇ။ ပဵၼ်ၸိူင်ႉၼၼ် ၵဵဝ်ႇလီႁႃႉ ၵဵဝ်ႇဢမ်ႇလီ မၼ်းၵေႃႈမိူၼ်ၼၼ်ၼႃႇ။ ၸင်ႇဝႃႈ ၵူၼ်းႁဝ်းၸႃႉ ဝႃႈၸၢဝ်းၶိူဝ်းလႂ်ၼႃႇ ပီႈၼွင်ႉၸၢဝ်းၶိူဝ်းလႂ်ၵေႃႈ ပိူၼ်ႈၵေႃႈမီးၵျူဝ်ႇ မၢၼ်ႈၵေႃႈမီးၵျူဝ်ႇၼႃႇ ထႆးၵေႃႈ ၶဝ်ၵေႃႈမီးၵျူဝ်ႇၼႃႇ ၶႄႇၶဝ်ၵေႃႈမီးၵျူဝ်ႇၼႃႇ ပိူၼ်ႈၵေႃႈ ၵျူဝ်ႇၼႆႉ ပိူၼ်ႈတိုၼ်းမီးယူႇ ႁင်းၽႂ်မၼ်းၼႃႇ ၼႃႇ မျွၵ်ႉၵျူဝ်ႇ တႆႈတဵၼ်းၵျူဝ်ႇ လူႇၵျူဝ်ႇ ၶဝ်တိုၼ်းႁဵတ်း ၸင်ႇဝႃႈ ပီႈၼွင်ႉတႆး ဢၢပ်ႇၼမ်ႉမၢၵ်ႇၶွၼ်ၼႃႇ ပေႃးလိူၼ်မႂ်ႇၼႆႉ ဢၢပ်ႇၼမ်ႉမၢၵ်ႇၶွၼ် ပိူၼ်ႈဝႃႈ ႁႂ်ႈၵျူဝ်ႇႁဝ်းၶႅင် ႁႂ်ႈၵျူဝ်ႇႁဝ်းလီ ၼႆဝႃႈၼၼ်။ ပေႃးလိူၼ်မႂ်ႇၼႆႉ ပိူၼ်ႈဢၢပ်ႇၼမ်ႉမၢၵ်ႇၶွၼ် မိူဝ်ႈၽုၵ်ႈၼႆႉ လိူၼ်မႂ်ႇဝၼ်းၼေႃႈ ဢၢပ်ႇၼမ်ႉမၢၵ်ႇၶွၼ်လႆႈဢႃႈၼေႃႈ။ ပေႃးၽႂ်မီးမၢၵ်ႇၶွၼ်ၵေႃႈ တူမ်ႈႁႂ်ႈဢၢပ်ႇၵေႃႈလႆႈ ၸေႈႁႂ်ႈဢၢပ်ႇၵေႃႈလႆႈၼႃႇ ဢၢပ်ႇၼမ်ႉမၢၵ်ႇၶွၼ်။ တဵမ် 1 ၸူဝ်ႈမူင်းယဝ်ႉဝႃႈ ၵမ်းၼႆႉ ဢဝ်ၵႃႈၼႆႉၵွၼ်ႇ။ ယိၼ်းလီ ယိၼ်းလီယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း တီႈၶႃႈႁၵ်ႉလႄႈ ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ၶႃႈ။ ယွၼ်းႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈ ယွၼ်းႁႂ်ႈ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢႃႇယုယိုၼ်းယၢဝ်း မီးငိုၼ်းမီးၶမ်း မီးၵၢၼ်ငၢၼ်းလီ မီးပၢႆးယူႇလီၶႅမ်ႉ ယဝ်ႉၵေႃႈ မေႃႁၵ်ႉၵၼ် မေႃၽွမ်ႉၵၼ် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။